ၵႂႃႇၼၼ်ႉလႆႈယူႇ။ မိူဝ်ႈၼႆႉ ၸိူဝ်းယေႃးၵီႇႁဝ်းၵေႃႈ ၽၼ်းၵၼ်ၶဝ်ႈပၢင်တြႃးမႃးၼႆႉ လႆႈမႃးလၢႆဝၼ်းယဝ်ႉၼႃႇ၊ လႆႈမႃး 5 ဝၼ်းၼႆႉ။ မင်ႇၵလႃႇတြႃး ၸဝ်ႈႁေႃးၵႂႃႇၼႆႉၵေႃႈ ယဝ်ႉၵႂႃႇသီႇဢၼ်ၼႆႉ။ မိူဝ်ႈၼႆႉ ႁဝ်းၸဝ်ႈတေၶိုၼ်းမႃးသိုပ်ႇႁေႃးထႅင်ႈ မင်ႇၵလႃႇမၢႆႁႃႈၼႆႉ။ ၸွမ်းၼင်ႇဝႃႈ ပတိရူႇပတေႇသဝႃႇတေႃးၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတတမ်ႇမႃႇပၼီႇတိၸ ဢေႇတံ မင်ႇၵလမုတ်ႉတမံ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၵႃႇထႃႇမင်ႇၵလႃႇသၢမ်ဢၼ် ၵိုတ်းၵၼ်ၼႆႉ မိူဝ်ႈဝႃး ႁဝ်းၸဝ်ႈႁေႃးၼႄၵႂႃႇ ပုပ်ႉပေႇၸ ဢတ်ႉတတမ်ႇမႃႇ ပတိရူႇပတေႇသဝႃႇတေႃးၸ ၼႆႉ ၸဝ်ႈႁေႃးၵႂႃႇၼႆႉ ဢတ်ႉတတမ်ႇမႃႇ ပတိရူႇပတေႇသဝႃႇတေႃးၸ ၼႆႉ ၸဝ်ႈႁေႃးၵႂႃႇၼႆႉ ၼႆႉ တီႈသင်ႇထုၵ်ႇၼႆႉၼၼ်ႉ ႁဝ်းလူဝ်ႇလႆႈမေႃႁႃၼႆႉ။ ၵမ်းၼႆႉ မိူဝ်ႈၼႆႉ ၸင်ႇတေမႃးႁၢင်ႈၼႆႉ ပုပ်ႉပေႇၸ ၵတပုၺ်ႇၺတႃႇ လွင်ႈလႆႈႁဵတ်းၵၢၼ်လီမႃးဝႆႉၶႃႈ ဢွၼ်တၢင်းၼၼ်ႉၼႆႉ ၼႆႉၵေႃႈ ပဵၼ်မင်ႇၵလႃႇလီဝႃႈ။ ပုပ်ႉပေႇၸ ၼႆႉ မိူဝ်ႈဢွၼ်တၢင်းၼၼ်ႉဝႃႈ ၵတ ႁဵတ်းဝႆႉ ပုၺ်ႇၺတႃႇ ၼႆႉ လွင်ႈလူၺ်ႈၵၢၼ်တၢင်းလီၼၼ်ႉၼႆႉ လႆႈႁဵတ်းဝႆႉ မိူဝ်ႈဢွၼ်တၢင်းၼၼ်ႉဝႃႈ။ ၼေႃႈ ၵႃႈၵွၼ်ႇတွၼ်းဢွၼ် ဢၼ်လႆႈႁဵတ်းဝႆႉ လွင်ႈတၢင်းလီၼၼ်ႉၼႆႉ ဢၼ်ၼႆႉ လႆႈဝႃႈပဵၼ် မင်ႇၵလႃႇလီယဝ်ႉၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉၼႆဝႃႈၼေႃႈ။ ပေႃးဝႃႈလႆႈႁဵတ်းဝႆႉၶႃႈၼႆႉ ၵၢၼ်တၢင်းလီၼၼ်ႉ ပေႃးဝႃႈႁဝ်းႁဵတ်း ၵၢၼ်လွင်ႈဢၼ်ဢမ်ႇလီၼႆႉ ပေႃးႁဝ်းႁဵတ်းမႃး ၵႃႈၵွၼ်ႇတွၼ်းဢွၼ်ၼၼ်ႉၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ မိူဝ်ႈႁဝ်းႁဵတ်းၵၢၼ်ဢၼ်ဢမ်ႇလီၼၼ်ႉၼႆႉ ၸႂ်ႁဝ်းဢမ်ႇလႆႈသိူဝ်း၊ ၸႂ်ႁဝ်းၸွင်ႇလႆႈသိူဝ်း။ သင်ဝႃႈႁဝ်းလႆႈၵႂႃႇဢဝ်တၢႆဝႆႉၵူၼ်းၵေႃႉၼိုင်ႈၼႆႉ ပဵၼ်ၵၢၼ်ဢမ်ႇလီယဝ်ႉၼႆႉ ၽွင်းမိူဝ်ႈႁဝ်းဢဝ်တၢႆမႃးယဝ်ႉၼၼ်ႉၼႆႉ ၸႂ်ႁဝ်းၸွင်ႇသိူဝ်း။ မိူဝ်ႈၸဝ်ႉလႆႈဢပျေႇသိူဝ်း ပေႃးၺႃးၵေႃႉဢၼ်ႁဝ်းလင်ၸီးၼၼ်ႉ ႁဝ်းဢၼ်ၼၼ်ႉလႄႈ ၼေႃႈ ၵေႃႉဢၼ်ႁဝ်းလီၸင်းၼၼ်ႉ ႁဝ်းဢဝ်ၵွင်ႈပၢပ်ႇပၼ်ၼႅမ်ပူပ်ႉၼႆၵေႃႈ တၢႆၵႂႃႇႁႂ်ႈ ၵွႆၽီမိူဝ်းၵေႃႈမႆႈတႄႉၼႆၼေႃႈ။ ၽႂ်ၸူမ်းမႆႈ ၵူၺ်းၵႃႈ ဢမ်ႇၸူမ်းလႆႈ။ ၵွပ်ႈပိူဝ်ႈႁဵတ်းၵၢၼ်လီၼႆႉ ၸႂ်ၼႆႉၸွင်ႇတေၸူမ်း ဢမ်ႇၸူမ်းလႆႈ။ ဢေႃႈ ပိူၼ်ႈတေႁူႉဢဝ်ယူႇ ၵမ်းပိူၼ်ႈတေမႃးၺွပ်းၵဝ်ယူႇၼႆ ၸွင်ႇမႆႈၸႂ်ႁႃႉ ဢမ်ႇမႆႈၸႂ်။ မႆႈၸႂ်ဝၼ်းလဵဝ်ၵူၺ်းႁႃႉ တင်းပီႁႃႉ။ မႆႈၸႂ်တင်းပီႁႃႉ မႆႈၸႂ်တေႃႇၸူဝ်ႈ။ မႆႈၸႂ်တေႃႇၸူဝ်ႈ ၵႂႃႇႁဵတ်းၵၢၼ်လီၼႆၼႆႉ ၸင်ႇဝႃႈပၼ်ၸႂ်ႁဝ်းဢမ်ႇလီ။ ၵူၺ်းၵႃႈ ပေႃးဝႃႈႁဵတ်းၵၢၼ်လီဝႆႉၼႆၸိုင် လႆႈသိူဝ်းၸႂ်ဝႃႈၼႆ။ ပေႃးဝႃႈႁဝ်းႁဵတ်းဝႆႉၵၢၼ်တၢင်းလီတၢင်းငၢမ်း ပေႃးၼႆၸိုင် ၸွင်ႇလႆႈသိူဝ်းၸႂ်။ မိူဝ်ႈတိုၵ်ႉႁဵတ်းယူႇၼၼ်ႉၼႆၵေႃႈ လႆႈသိူဝ်းၸႂ်၊ လိုၼ်းလၢႆးဝၢႆးမႃး ၶိုၼ်းၶိုၵ်ႉၶူၼ်ႉဝူၼ်ႉၶိုၼ်းမိူဝ်ႈလႂ်ၼႆၵေႃႈ လႆႈသိူဝ်းၸႂ်ဝႃႈ ၸွင်ႇလႆႈသိူဝ်းၸႂ်။ ဢၼ်ႁဝ်းလႆႈႁဵတ်းၵၢၼ်လီဝႆႉၶႃႈ ဢွၼ်တၢင်းၼၼ်ႉၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈႁင်ၼႆ ၼႆႉပွင်ႇဝႃႈ ပုပ်ႉပေႇၸ ၵတပုၺ်ႇၺတႃႇၼႆႉ ႁဝ်းလႆႈႁဵတ်းဝႆႉၶႃႈဢွၼ်တၢင်းလႄႈ ႁဝ်းၸင်ႇတေလႆႈသိူဝ်းၸႂ်၊ ပေႃးဢမ်ႇလႆႈႁဵတ်းဝႆႉၶႃႈၼႆ ဢမ်ႇလႆႈသိူဝ်းၸႂ်ၼႆ။ ဢၼ်ဝႃႈ ပုပ်ႉပေႇၸ ၵတပုၺ်ႇၺတႃႇၼႆႉ မၢင်ၸိူဝ်း မၢင်ၸိူဝ်း သမ်ႉၵႂႃႇထၢင်ႇဝႃႈ ဢၼ်လႆႈႁဵတ်းမႃး ၸၢတ်ႈၵွၼ်ႇဝၼ်းလင်ၼၼ်ႉၼႆႉ ၼၼ်ႉၵေႃႈၶဝ်ႈပႃးယူႇ၊ ဢၼ်လႆႈႁဵတ်းမႃး ၸၢတ်ႈၵွၼ်ႇဝၼ်းလင်လႄႈ ၼေႃႈ ၵွပ်ႈပိူဝ်ႈၸိူဝ်းသူၵေႃႈ ႁဝ်းဝႃႈ မုၼ်မၢၼ်ပၢၼ်လင် ၵၢမ်ႇၵုသူဝ်ႇႁဝ်း ၶႅမ်ႉလႅပ်ႈလီငၢမ်းလႄႈ ၸၢတ်ႈၼႆႉ ၵုသူဝ်ႇႁဝ်း ႁွပ်ႇႁွင်ႈယွင်ႈသုင်မႃးလႄႈ ၸင်ႇၸုင်ဢဝ်ႁဝ်းမႃး လႆႈပဵၼ်ၵူၼ်းၼႆ လႆႈဝႃႈ။ ၼႆႉၵေႃႈ ၵွပ်ႈပိူဝ်ႈႁင်ၼႆ ၵွပ်ႈဝႃႈပဵၼ်ႁဝ်းမီးမင်ႇၵလႃႇဝႆႉယဝ်ႉ လႆႈပဵၼ်ၵူၼ်းၼႆၵေႃႈ သမ်ႉလႆႈမႃးၺႃး ၼႂ်းၸၢဝ်းၶိူဝ်းၵိူဝ်းယမ်ပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈဝၼ်းလင်ႁဝ်း လႆႈႁဵတ်းမႃးဝႆႉလႄႈ ယၢမ်းတေႃႈလဵဝ် ႁဝ်းၸင်ႇလႆႈမႃးပဵၼ်ပုတ်ႉထၽႃႇသႃႇ ဢၼ်မီးမင်ႇၵလႃႇၼၼ်ႉယဝ်ႉၼႆ။ ၼႆႉပဵၼ်ယွၼ်ႉပိူဝ်ႈဝၼ်းလင်ႁဝ်းႁဵတ်းဝႆႉဝႃႈ၊ ယွၼ်ႉပိူဝ်ႈဢီႈသင်ႁဝ်းႁဵတ်းဝႆႉၵေႃႈ သင်ဝႃႈမုၼ်မၢၼ်ပၢၼ်လင်ႁဝ်းဢမ်ႇမီး ႁဝ်းဢမ်ႇလႆႈႁဵတ်းဝႆႉၵၢၼ်တၢင်းလီၼႆ ၸၢတ်ႈၼႆႉ ၸွင်ႇႁဝ်းတေမႃးလႆႈပဵၼ်ၵူၼ်း မႃးပဵၼ်ၵူၼ်းဝႃႈၼႆသေတႃႉၵေႃႈ ၸွင်ႇတေၸၢင်ႈမႃးၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇၸၢင်ႈၺႃးလႆႈ။ သင်ဝႃႈႁဝ်းလႆႈမႃးၺႃးၼႆ ၵွပ်ႈပိူဝ်ႈမုၼ်မၢၼ်ပၢၼ်လင်ႁဝ်းဢွၼ် ႁဝ်းမႃးတႄႇၼႂ်းသၼ်ထေႇ ပေႃႈမႄႈပုတ်ႉထၽႃႇသႃႇၼႆ ၸိူဝ်းသူၵေႃႈဝႃႈ ၸင်ႇတေလႆႈမႃးပဵၼ်ပုတ်ႉထၽႃႇသႃႇၼႆ။ ၼႆႉပဵၼ်ဢီႈသင်ၼႆ ပုပ်ႉပေႇၸ ၵတပုၺ်ႇၺတႃႇၼႆ ၸၢတ်ႈၵွၼ်ႇဝၼ်းလင် ၵွပ်ႈပိူဝ်ႈႁဝ်းလႆႈႁဵတ်းဝႆႉ ၵၢမ်ႇႁဝ်းလီယဝ်ႉလႄႈ ႁဝ်းၸင်ႇလႆႈမႃးပဵၼ်ၼႆ ႁဝ်းလူဝ်ႇလႆႈႁူႉ ၵႃႈၶၼ်ဢၼ်ႁဝ်းလႆႈမႃးပဵၼ်ပုတ်ႉထၽႃႇသႃႇၼႆႉ ယႃႇပေၸႂ်လဵၵ်ႉဝႃႈ ႁဝ်းမႃးပဵၼ်ပုတ်ႉထၽႃႇသႃႇၼႆႉ။ ၸွင်ႇတၵႃႇႁဝ်းၶဝ် ယေႃးၵီႇႁဝ်းၶဝ် ၸွင်ႇၸႂ်လဵၵ်ႉႁႃႉ။ ဢမ်ႇၸႂ်လဵၵ်ႉ။ ပေႃးၵၼ်ၶႄႉၵၼ်တင်းၽႃႇသႃႇပိူၼ်ႈၼႆႉ ၽႃႇသႃႇမၢင်ဢၼ်ၼႆႉ ပိူၼ်ႈတေဝႃႈ ၼႂ်းမိူင်းၵမ်ႇၽႃႇလူင်ၼႆႉ ယၢမ်းလဵဝ် ၵူၼ်းၼႆႉ မီးလၢၼ်ႉပွင်း 6000 ပၢႆ ၼႂ်းၵမ်ႇၽႃႇၼႆႉ ၼေႃႈ။ ၸိူဝ်းပဵၼ်ၽႃႇသႃႇၶရိတ်ႉယၢၼ်ႇၼႆႉ မီး 1000 ပၢႆ၊ ၽႃႇသႃႇမုသလိမ်ႇၼႆႉ မီး 1000 ပၢႆ၊ ၽႃႇသႃႇႁိၼ်ႇတူႇၶဝ်ၸိူဝ်းၼႆႉ မီး 8800 ပၢႆၼႆ။ ဢၼ်ပဵၼ်ပုတ်ႉထၽႃႇသႃႇၼႆႉၵေႃႈ မီး 300 မီး 500 ၸိူဝ်းၼႆႉၵူၺ်းၼႆ။ တၵႃႇႁဝ်းၶဝ် ၸိူဝ်းပဵၼ်ၸဝ်ႈပုတ်ႉထၽႃႇသႃႇၼႆႉ သမ်ႉလႆႈဢွၼ်ၵၼ်ဝႃႈ ဢႃႈ ယင်းၽႃႇသႃႇႁဝ်းၼႆႉ သမ်ႉဢေႇဢေႇ ဢၼ်ဝႃႈၼၼ်ႉ။ ဢေႇၼႆၵေႃႈ ယႃႇပေၸႂ်လႄႈၵႂႃႇ ယွၼ်ႉပိူဝ်ႈသင်ၼႆ ႁဝ်းမႃးတူၺ်းၼႂ်းမိူင်းၶူင်းၵၢင်လူင်ၼႆႉၼႆ ၵူၼ်းဢၼ်ၵၢမ်ႇလီလႄႈ ၵူၼ်းဢၼ်ၵၢမ်ႇႁၢႆႉၼႆ ဢၼ်လႂ်တေၼမ်။ ၵူၼ်းၵၢမ်ႇႁၢႆႉၼမ်။ ၵူၼ်းမိူၵ်ႈႁေ ၵူၼ်းလီႁေ ဢၼ်လႂ်တေၼမ်။ ၵူၼ်းမိူၵ်ႈၼမ်။ ၵူၼ်းမီးပိင်ႇၺႃႇႁေ ၵူၼ်းဢၼ်မီးပိင်ႇၺႃႇႁေ ဢၼ်လႂ်တေၼမ်။ ၵူၼ်းဢၼ်မီးပိင်ႇၺႃႇၼၼ်ႉတေၼမ်။ ၸင်ႇဝႃႈ သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ မၼ်းတိုၵ်းပႃးၺၢၼ်ႇဝိပသ်သၼႃႇလႄႈ ၼေႃႈ ၺၢၼ်ႇဢၼ်ႁူႉႁၼ် ႁေႇတုၽလ ႁဵတ်ႇၽူၼ်ၼၼ်ႉလႄႈၼႆႉ ၼႆႉမၼ်းပဵၼ်ၽႃႇသႃႇဢၼ်ၸၼ်ႉသုင်လႄႈ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႈႁဝ်းႁႃး ပိၵ်ႉသမ်ႉဝႃႈ ႁဝ်းဢမ်ႇပေႃးမီးၼမ်ၼႆၵေႃႈ ဢမ်ႇတၵ်ႉလူဝ်ႇၸႂ်လဵၵ်ႉၼႆႉ ပုပ်ႉပေႇၸၵတပုၺ်ႇၺတႃႇ မုၼ်မၢၼ်ပၢၼ်လင်ႁဝ်းၶႅမ်ႉမႃးလႄႈ ႁဝ်းၸင်ႇလႆႈမႃးပဵၼ်ၸိူင်ႉၼႆၼႆႉ ၵွပ်ႈပိူဝ်ႈၸိူင်ႉၼႆ မုၼ်မၢၼ်ပၢၼ်လင်ၼၼ်ႉ လူဝ်ႇလႆႈႁဵတ်းဝႆႉယူႇ။ ပေႃးဢမ်ႇမီးဝႆႉၼႆ ၸွင်ႇသမ်ႉတေပဵၼ်ၵၢၼ် ပဵၼ်ၵၢၼ် မုၼ်မၢၼ်ပၢၼ်လင်ႁဝ်းလီလႄႈ ႁဝ်းၸင်ႇသူင်ႇႁဝ်းမႃးၽႅဝ်တီႈ ပတိရူႇပတေႇသၼႆႉ တီႈဢၼ်သၢင်ႇထုၵ်ႇၼၼ်ႉယဝ်ႉၼႆႉ ႁဝ်းယႃႇပေယူႇမဝ်ၵိၼ်မၢင်ၼေႃႈ။ ၸင်ႇဝႃႈ မုၼ်မၢၼ်ပၢၼ်လင်ၼၼ်ႉၵေႃႈ လူဝ်ႇလႆႈမီးဝႆႉ ႁင်းၽႂ်ႁင်းမၼ်းၼႆႉ။ ၸိူဝ်းသူၵေႃႈ ႁဝ်းႁႃးၵေႃႈမီးယဝ်ႉ။ ပေႃးဝႃႈမီးမုၼ်မၢၼ်ပၢၼ်လင်ၼႆႉ ၵဝ်ၶႂ်ႈပဵၼ်သထေး ၼႆ ႁွင်ႉပဝ်ႇ ၸွင်ႇတေပဵၼ်လႆႈ။ ၵႂႃႇၵႃႉၵူႈဝၢၼ်ႈၵူႈမိူင်း ၵႃႉၵူႈတီႈၵူႈတၢင်း ဝႃႈၼႆသေတႃႉၵေႃႈ ပေႃးဢမ်ႇမီးမုၼ်မၢၼ် တႃႇတေပဵၼ်သထေးၼႆ ၸွင်ႇတေပဵၼ်လႆႈ။ ဢမ်ႇပဵၼ်လႆႈ။ မၢင်ၸိူဝ်းပဵၼ်သထေးၼႆၵေႃႈ ယင်းၽၢၼ်ၵႂႃႇ။ မီးသထေးၵေႃႉၼိုင်ႈ ႁဵတ်းႁိုဝ် ၵၢမ်ႇဝၼ်းလင်မၼ်း မီးၸိူင်ႉႁိုဝ်ၵေႃႈဢမ်ႇႁူႉ၊ ၶူဝ်းငိုၼ်းၶမ်းမၼ်း ဢၼ်မီးဝႆႉၸိူဝ်းၼၼ်ႉၼႆ ၽွင်းမိူဝ်ႈၵၢမ်ႇဢမ်ႇၶႅင် ၶမ်းလႅင်ပဵၼ်ထၢၼ်ႇမီႈ ဝႃႈၼႆ။ ၽွင်းမိူဝ်ႈၵၢမ်ႇဢမ်ႇၶႅင်ၼၼ်ႉ ၶမ်းလႅင်ပဵၼ်သင်၊ ၶမ်းလႅင်ပဵၼ်ထၢၼ်ႇမီႈၼႆ။ ၶမ်းလႅင်ဢၼ်မီးဝႆႉ ၶူဝ်းငိုၼ်းၶူဝ်းၶမ်းမၼ်းၸိူဝ်းၼၼ်ႉ ယဵၼ်းပဵၼ်ထၢၼ်ႇမီႈပႅတ်ႈမူတ်းဝႃႈ။ ယဝ်ႉ ပေႃးဝႃႈႁဵတ်းၼၼ်ၼေႃႈ ၼႆ ၵဝ်ၼႆႉပဵၼ်ႁိုဝ်လႃႇၼႆ ၶူဝ်းၵေႃႈမီးဝႆႉ 40 ၵုတ်ႉတေႇၼႆ ယဵၼ်းပဵၼ်ထၢၼ်ႇမီႈပႅတ်ႈမူတ်းဢေႈၼႆ။ ဢမ်ႇၸၢင်ႈႁဵတ်းႁိုဝ် ၵႂႃႇလၢတ်ႈၼႄတႆးၵေႃႉမၼ်း တႆးၵေႃႉမၼ်းဝႃႈ ၼႆႉပဵၼ်မုၼ်မၢၼ်ပၢၼ်လင်မႂ်းမူတ်းလႄႈ ၶူဝ်းငိုၼ်းၶမ်းမႂ်းၸိူဝ်းၼႆႉ ၸင်ႇယဵၼ်းပဵၼ်ထၢၼ်ႇမီႈၼႆ။ ပေႃးမႂ်းၶႂ်ႈႁႂ်ႈၸိူဝ်းၼႆႉၶိုၼ်းပဵၼ်ၵႅဝ်ႈသႅင်ငိုၼ်းၶမ်း ပေႃးၼႆတႄႉ ထၢၼ်ႇမီႈၸိူဝ်းၼႆႉ မႂ်းၵႂႃႇတမ်းဝႆႉၼႃႈႁိူၼ်းမႂ်းႁေ ဢဝ်ၶၢႆလႄႈ ၼႆဝႃႈ ၼေႃႈ။ တမ်းႁေ ပိူၼ်ႈမႃးဝႃႈ ၶၢႆထၢၼ်ႇမီႈႁႃႉၼႆ မႂ်းယႃႇပေတၵ်ႉသဵင်တေႃႇၶဝ် ယႃႇပေၶၢႆ ၼႆဝႃႈၼႃႇ။ ပိူၼ်ႈမႃးတၵ်ႉ သထေးယင်းၶၢႆထၢၼ်ႇမီႈၼႆ မၼ်းၵေႃႈဢမ်ႇတၵ်ႉသဵင်။ ယူႇႁဵတ်းၼၼ် ပဵၼ်သထေးၶၢႆထၢၼ်ႇမီႈဝႆႉလႄႈ ၵေႃႈမႅၼ်ႈၼႃႇ။ ပဵၼ်သထေးၶၢႆသင်ၵေႃႈ ၽွင်းမိူဝ်ႈၸူဝ်ႈၸႃႇတႃႇလူင်း ၼႆၼၼ်ႉၼေႃႈ ၶၢႆၶမ်းၶူင်းပဵၼ်မၢၵ်ႇဢိုၼ်ႇ ၼႆၼၼ်ႉၼႃႇ မၼ်းပဵၼ်ၸိူင်ႉၼႆၼႆႉ။ ၼႆႉ ၽွင်းမိူဝ်ႈၸူဝ်ႈၸႃႇတႃႇမၼ်းၶႅင်ၼႆႉ ၶမ်းလႅင်ယဵၼ်းပဵၼ်ထၢၼ်ႇမီႈပဵၼ်မူတ်းယဝ်ႉၼႆ။ ပိူၼ်ႈမႃးထၢမ်ၸိူင်ႉၼၼ် မၼ်းတၵ်ႉသဵင်ဝႃႈ ဢေႃႈ ၵူၼ်းၸိူင်ႉၼႆ မႃးထၢမ်ဝႃႈပဵၼ်ထၢၼ်ႇမီႈ ထၢၼ်ႇမီႈၼႆႉ ၶဝ်ဢမ်ႇမီးၵၢမ်ႇၼႆဝႃႈ။ ၶဝ်ဢမ်ႇမီးသင်ၵေႃႈ ဢမ်ႇမီးၵၢမ်ႇ။ ၵွပ်ႈပိူဝ်ႈၵဝ်ၵေႃႈဢမ်ႇမီးၵၢမ်ႇၼႆ ၶူဝ်းငိုၼ်းၶမ်းၵဝ်ယႂ်ႇယႂ်ႇ ယဵၼ်းပဵၼ်ထၢၼ်ႇမီႈ လမ်ၽိုတ်ႉၽိုတ်ႉပဵၼ်မူတ်းၼႆ ၵဝ်ၵေႃႈဢမ်ႇမီးၵၢမ်ႇ။ ပႂ်ႉဝႆႉ ပႂ်ႉဝႆႉ လၢႆပီလၢႆလိူၼ်လၢႆဝၼ်းၼႆၼၼ်ႉ ပႂ်ႉ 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 ၸင်ႇမီးၼၢင်းယွမ်မိူၼ်ၵေႃႉၼိုင်ႈ ယွမ်ယွမ်သေသေ ၸိုဝ်ႈတေဝႃႈ ဢေးသေၼႆၵေႃႈၼႆၼေႃႈ။ ၼၢင်းသေၼႆဝႃႈၸိူင်ႉၼႆ ၵမ်းမႄႈဢွၵ်ႇသေ မႃးၼင်ႈၵလႃးၼႆၵေႃႈ ပီႈၼႃႇ။ ၼၢင်းသေၼႆႉ မၼ်းယွမ်ဢႃႈ ၵိသႃႇၼႆ ၸိုဝ်ႈမၼ်းၼၢင်းႁွင်ႉဝႃႈ ၵေႃးတမီႇၼႆ မၼ်းယွမ်ၼႃႇ ၵိသႃႇၵေႃးတမီႇၼႆ။ ၵေႃႈမၼ်းလဵပ်ႈမႃးႁိုဝ်ၼၼ်ႉ သမ်ႉမႃးႁၼ် ပူႇသထေးၼႆႉ ၶၢႆထၢၼ်ႇမီႈဝႃႈၼႆ ၸိူင်ႉၼႆ တႃမၼ်းၼၢင်းၼႆႉ သမ်ႉႁၼ်ပဵၼ်ႁၢင်ႈ သမ်ႉႁၼ်ပဵၼ်ၶူဝ်းၵႅဝ်ႈသႅင်ငိုၼ်းၶမ်းဝႃႈ။ ၸင်ႇဝႃႈ ဢူဝ်း ပေႃႈလဵင်ႉ ၵႅဝ်ႈသႅင်ငိုၼ်းၶမ်းလူင် ႁဵတ်းသင်သမ်ႉဢဝ်မႃးပၢႆး ၸရိူဝ်ႇၸရႃႇဝႆႉ မၢၵ်ႇမၢၵ်ႇမိူဝ်ႇမိူဝ်ႇ ၸိူင်ႉၼႆ ပိူၼ်ႈႁဵတ်းၼႆၶႃႈ။ မဵဝ်းၼႆႉ ၶူဝ်းၵႃႈၶၼ်ယႂ်ႇ ၸိူင်ႉၼႆ ပိူၼ်ႈလႆႈသႂ်ႇဝႆႉ လီလီငၢမ်းငၢမ်း ဢဝ်ယူႇၵုၺ်ႇဢွၼ်ႇ ပူၵ်းဢွၼ်ႇၼႆ ႁေႃႈႁႂ်ႈပိူၼ်ႈ လႃႈလီႈၼႄပိူၼ်ႈ ၸိူင်ႉၼႆၶႃႈ ပေႃႈဢိူၺ်း ပေႃႈလဵင်ႉဢိူၺ်း ဝႃႈၸိူင်ႉၼႆဝႃႈၼႆ။ ၽိူဝ်ႇမၼ်းၼၢင်းယွမ်ၼၢင်းသေ ၵႂႃႇတူၺ်းၼႆ ပဵၼ်ၵႅဝ်ႈသႅင်ငိုၼ်းၶမ်းမူတ်းဝႃႈ။ ၼႆႉၵွပ်ႈပိူဝ်ႈသင် ၼႆႉၵွပ်ႈပိူဝ်ႈ မၼ်းမီးၵုသူဝ်ႇဝၼ်းလင် မၼ်းမီးသင်ၼေႃႈ မၼ်းမီးၵုသူဝ်ႇဝၼ်းလင် ၸင်ႇၵႂႃႇဝႃႈ ဢေႃႈ ဝႃႈၼႆ မႂ်းၼၢင်း ဢၼ်လႂ် မႂ်းၼၢင်းဝႃႈပဵၼ်ငိုၼ်းၶမ်းၼႆ ဢၼ်ၼႆႉ ၼႆ ပေႃးမႂ်းၼၢင်းၵႂႃႇယိပ်းၼႆ ယဵၼ်းပဵၼ်ငိုၼ်းၶမ်းပဵၼ်မူတ်းဝႃႈ ၵႅဝ်ႈသႅင်ငိုၼ်းၶမ်းၶိုၼ်းပဵၼ်ပဵၼ်မူတ်း။ မႂ်းမႃးတူၺ်းၼႂ်းႁိူၼ်းၸိူဝ်းၼႆႉလူးၼႆ ၸိူဝ်းၼႆႉလူး ပဵၼ်သင်လႃႇၼႃႇ။ ဢူဝ်း ၼႆႉၵေႃႈပဵၼ်ၵႅဝ်ႈသႅင်ငိုၼ်းၶမ်းမူတ်းမူတ်းၼႆ ပေႃႈလဵင်ႉဢိူၺ်းၼႆ ယိပ်းတူၺ်းလူးၼႆ ပိူၼ်ႈဝႃႈ ယိပ်းၼႆႉၼႃႇ ၵႅဝ်ႈသႅင်ငိုၼ်းၶမ်းၼႆၵေႃႈ ယဵၼ်းပဵၼ်ၵႅဝ်ႈသႅင်ငိုၼ်းၶမ်းမူတ်းဝႃႈ။ ပေႃးဝႃႈၵူၼ်းႁိူၼ်းၸိူဝ်းၼၼ်ႉ သမ်ႉၵႂႃႇဢဝ် သမ်ႉပဵၼ်ထၢၼ်ႇမီႈဝႃႈၼႆ။ ၸွင်ႇလီဢၢမ်းႁႃႉ ဢမ်ႇလီဢၢမ်းႁႃႉ။ ၼႆႉမၼ်းထုၵ်ႇၽႂ်ထုၵ်ႇမၼ်းၼေႃႈ။ ၵၢမ်ႇၵူၼ်းႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ၵႂႃႇယိူင်ႈၵၼ် ၸွင်ႇတေပဵၼ်လႆႈ။ ဢမ်ႇယိူင်ႈလႆႈ။ ဢမ်ႇယိူင်ႈၵၼ်လႆႈၼႆၼႆႉ ၼႂ်းလေႃးၵၼႆႉ မီးသၢမ်မဵဝ်းဢႃႈ။ မီးလၢႆမဵဝ်း။ ၸွင်ႇၶႂ်ႈႁူႉဢႃႈ။ ပေႃးႁူႉၼႆ ယႃႇပေၵႂႃႇယိူင်ႈပိူၼ်ႈ မၼ်းပဵၼ်လႆႈၼႃႇ။ ဢၼ်ယိူင်ႈလႆႈၼႆႉ မၢႆၼိုင်ႈၼႆႉ ပဵၼ်ၵၢမ်ႇ။ မၢႆၼိုင်ႈၼႆႉ ပဵၼ်သင်ၵေႃႈ ၵၢမ်ႇၵေႃႉၼိုင်ႈလႄႈၵေႃႉၼိုင်ႈ ယိူင်ႈၵၼ် ၸွင်ႇတေလႆႈ။ ၵူၼ်းၵေႃႉၼိုင်ႈ မၼ်းၵိူတ်ႇဢွၵ်ႇမႃး ၼႃႈၵၢမ်ႇမၼ်းသူင်ႇႁႂ်ႈၵိူတ်ႇမႃးပဵၼ်ၵူၼ်းႁၢင်ႈလီၼႆႉ ဢၼ်ႁဝ်းသမ်ႉၼႃႈလၢႆးပၵ်းသၵ်း ၶႂ်ႈၵႂႃႇယိူင်ႈမၼ်း ၸွင်ႇတေလႆႈ။ ၵိၼ်မၼ်းၵေႃႈ ထုၵ်ႇမုၼ်ၼႆၵေႃႈ သုမ်းမုၼ်ၵူၺ်းဢႃႈ။ ၼႆႉၵၢမ်ႇၼႆႉ ၸွင်ႇတေယိူင်ႈၵၼ်လႆႈ။ ယိူင်ႈၵၼ်လႆႈ။ ၵူၼ်းၵေႃႉၼိုင်ႈ မၼ်းၵိူတ်ႇမႃး မၼ်းပဵၼ်ၵူၼ်းယႂ်ႇၵူၼ်းသုင် ႁဝ်းသမ်ႉၶႂ်ႈတူႉမၼ်း ၶႂ်ႈသုင်ပဵင်းမၼ်း ၵႂႃႇတိုဝ်းၶႅပ်းတိၼ်သူၼ်သုင် ပလၢတ်ႈလူမ်ႉဢဝ်ၶႃၶတ်းပႅတ်ႈ ၸွင်ႇတေယိူင်ႈလႆႈ။ ၵၢမ်ႇမၼ်းပဵၼ်မႃးၼႃႇ တႄႇဝႃႈ ၵၢမ်ႇၼႆႉ ၸွင်ႇယိူင်ႈၵၼ်လႆႈ။ ယိူင်ႈၵၼ်လႆႈ။ မၢႆသွင်ၶႃႈ ၺၢၼ်ႇ ၺၢၼ်ႇၼႆႉ ၸွင်ႇယိူင်ႈၵၼ်လႆႈ။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ၺၢၼ်ႇၼႆႉ မၼ်းဢမ်ႇမိူၼ်ၵၼ်။ မၢင်ၸိူဝ်းၼႆႉ မႃးတူၺ်းလိၵ်ႈၼႆႉ ၼိုင်ႈၵမ်းၼႆႉ ၶဝ်သမ်ႉပေႃးလႆႈဢႃႈ။ မၢင်ၵေႃႉၼႆႉ ၺၢၼ်ႇထိုင်ဢိုဢႃ တူၺ်းတၢၼ်ႇလႂ်ၵေႃႈ ဢမ်ႇၵိုင်ႉၵၢင်ႉတွင်း ၺၢၼ်ႇၵေႃႈ ၸွင်ႇယိူင်ႈၵၼ်လႆႈ။ ၵၢမ်ႇႁေ ၺၢၼ်ႇႁေ ဝႃႈမၢၼ်ႈၶဝ်ဝႃႈလႄႈ ၵၢမ်ႇရယ် ၺၢၼ်ႇရယ် သၢၼ်ႇရယ် တူၺ်းလို့မရဘူး ဢႃႈ။ ထႅင်ႈဢၼ်ၼႆႉ ပဵၼ်သၢၼ်ႇၼႆႉ ပဵၼ်သင်ၼႆ ၶူၼ်ႁူဝ်ဢႃႈ။ ၶူၼ်ႁူဝ်ၵူၼ်းႁဝ်း ၸွင်ႇယိူင်ႈၵၼ် ၸွင်ႇတေလႆႈ။ မၢင်ၵေႃႉၼႆႉ ၶူၼ်ႁူဝ်လမ် ၸဝ်ႈဝႃႈ တၢၼ်ႇတေႃႇလမ်တေႃႇၵွမ်ႇ မၼ်းလမ်ၽိတ်းၽိတ်း။ မၢင်ၵေႃႉ ဢမ်ႇပေႃးလမ်ႁိုင် ဢဝ်ၶၢဝ်သူႇလူတ်ႇပႅတ်ႈ။ ၵိၼ်မၼ်းၵေႃႈ ယွမ်းႁႂ်ႈၶိုၼ်းလမ်ၶိုၼ်း ယင်းပႆႇႁိုင်ငဝ်ႈ ပေႃးၶိုၼ်းၽိူၵ်ႇဢႃႈ ၸွင်ႇယိူင်ႈၵၼ်လႆႈ။ မၢင်ၵေႃႉၼႆႉ ၶူၼ်ႁူဝ်လမ် ၵွမ်ႈငွမ်ႈတဵမ်ႁူဝ်ဝႆႉ မၢင်ၸိူဝ်းသမ်ႉ ႁူဝ်လၢၼ်ႉ ႁူဝ်လၢၼ်ႉၼႆႉ ၵိၼ်မၼ်းဢဝ်တၢင်းလင်ၼႆႉ ၶိုၼ်းမႃးဝီႁူဝ်ဝႆႉ။ သၢၼ်ႇၶူၼ်ႁူဝ်ၼႆႉၵေႃႈ ၸွင်ႇယိူင်ႈၵၼ်လႆႈ။ ၼၢင်းၵိသၵေႃးတမီႇၼႆႉၵေႃႈ ၵၢမ်ႇမၼ်းမီးဢႃႈ မၼ်းၵေႃႈဝႃႈ ဢေႃႈ ပေႃႈဢိူၺ်း ၼႆႉပဵၼ်ငိုၼ်းၶမ်းမူတ်းယဝ်ႉ ၵႂႃႇယိူင်ႈၵၼ်ၼႆႉ ဢမ်ႇလႆႈ။ ဢေႃႈ ပေႃးၼႆၼႆၵေႃႈ မၼ်းထုၵ်ႇမႂ်း ပေႃးဢဝ်ႁဝ်းဝႃႈၼႆ ႁဝ်းၵႂႃႇယိပ်းၼႆႉ ပဵၼ်ထၢၼ်ႇမီႈဝႆႉ မႂ်းမႃးယိပ်းၼႆႉ ပဵၼ်ငိုၼ်းၶမ်းၼႆႉ မၼ်းပဵၼ်ၶွင်မႂ်းယဝ်ႉ ဢီႇၼၢင်းဢိူၺ်း ၼႆ။ ဢၼ်သထေးၵေႃႉၼၼ်ႉ မႃးသင်ႇဝႆႉ ပေႃးဝႃႈပဵၼ်ၵူၼ်းၸၢႆးၼႆၵေႃႈ မႂ်းဢဝ်ႁဵတ်းလုၵ်ႈၶူၺ်မႂ်း၊ ပေႃးဝႃႈပဵၼ်ၵူၼ်းယိင်းၼႆၵေႃႈ မႂ်းဢဝ်ႁဵတ်းလုၵ်ႈပႂ်ႉမႂ်းလႃႈ၊ ၶဝ်ပဵၼ်ၵူၼ်းမီးၵၢမ်ႇၼႆ။ ဢေႃႈ လီယဝ်ႉ ပေႃးၼႆၵေႃႈ ၼၢင်းၵိသၵေႃးတမီႇၼႆႉ သမ်ႉယွမ်းဝႆႉၼႆၵေႃႈ ဢမ်ႇပဵၼ်သင်၊ လုၵ်ႈယိင်းဢႃႈ မႂ်းထုၵ်ႇပဵၼ်လုၵ်ႈပႂ်ႉၵေႃႈယဝ်ႉၼႆ သူၵဵပ်းဢဝ်ႁဵတ်းလုၵ်ႈပႂ်ႉပႆၼႆၵေႃႈမႆႈၼႃႇ။ လႄႈ သူပဵၼ်ၼၢႆးသထေးယူႇတီႈႁိူၼ်းၼၼ်ႉၼႆ ၸင်ႇဝႃႈ ၵိသၵေႃးတမီႇၼႆ ၵမ်းလိုၼ်းမႃး ဢၼ်မၼ်းၸိုဝ်ႈသဵင်ယႂ်ႇလီ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်းၼၢင်း ဢမ်ႇပေႃးႁၢင်ႈလီႁေလႄႈ ၽူဝ်မၼ်းၵေႃႈ ဢမ်ႇပေႃးႁၵ်ႉမၼ်း။ ၵူၺ်းၵႃႈ ၽိူဝ်ႇမၼ်းမီးလုၵ်ႈမႃးယဝ်ႉၼႆ ၵူၼ်းႁိူၼ်းၶဝ် ဢွၼ်ၵၼ်ႁၵ်ႉမၼ်းၼႃႇ။ ဢေႃႈ မၼ်းၼၢင်းၼႆႉ မီးၸိူဝ်ႉၶိူဝ်းသထေးႁဝ်း ၽႄႈမႃးယဝ်ႉ၊ မီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ ၶႅမ်ႉၼႆၼေႃႈၼႆ ၽူဝ်မၼ်းၵေႃႈ ၸင်ႇၶိုၼ်းႁၵ်ႉမၼ်းၼႃႇ။ ၽိူဝ်ႇႁၵ်ႉမၼ်းပႆႇတၼ်းႁိုင် လုၵ်ႈၸၢႆးဢွၼ်ႇမၼ်း သမ်ႉတၢႆပႅတ်ႈဝႃႈ။ ၸွင်ႇတေသီႈလၢႆဢႃႈ ဢမ်ႇသီႈလၢႆ၊ သီႈလၢႆ ႁွင်ႉႁွင်ႉႁႆႈႁႆႈ ႁွပ်ႇလုၵ်ႈမၼ်းၼႆႉ ၵႂႃႇၸူးယႃပၼ်ၵေႃႈလႄႈၼႆ ၵႂႃႇၸူးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ၸင်ႇဝႃႈ ၸႂ်ႉၵႂႃႇႁႃ ၽၼ်းၽၵ်းၵၢတ်ႇဢွၼ်ႇ ၼေႃႈ ႁႂ်ႈမီး ယႃႇပေႁႂ်ႈမီးႁိူၼ်းၵူၼ်းတၢႆၼၼ်ႉၼႆ ၵႂႃႇႁႃၵေႃႈ မၼ်းဢမ်ႇလႆႈႁိူၼ်း။ ႁိူၼ်းၼႆႉ မီးၵူႈႁိူၼ်း မီးၵူႈႁိူၼ်း ၵူႈႁိူၼ်းလႄႈ ၵမ်းလိုၼ်းမႃး မၼ်းၼၢင်းပွင်ႇၸႂ်ၵႂႃႇ ဢေႃႈ ပိူၼ်ႈၵေႃႈတၢႆယူႇလူင် ယူႇဝႃႈ မီးလုၵ်ႈၵဝ်ၵေႃႉလဵဝ်ၵူၺ်းတၢႆၼႃႇၼႆ။ လုၵ်ႈၸၢႆးမၼ်း မၼ်းၸင်ႇဢဝ်ဝိုတ်ႉပႅတ်ႈတီႈၵွင်ယုပ်ႈယပ်ႉဢေႈ ၸင်ႇၶိုၼ်းမႃးၸူးၽြႃးပဵၼ်ၸဝ်ႈ မႃးႁဵတ်းရႁၢၼ်းၵႂႃႇ ဝၢႆးမႃးပဵၼ်ရႁၢၼ်းတႃႇၵႂႃႇၼႆ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ မီးၵၢမ်ႇဝၼ်းလင်ၼႆလႄႈ ၸင်ႇတေၸၢင်ႈပဵၼ်သထေး၊ ပေႃးဢမ်ႇမီးၵၢမ်ႇဝၼ်းလင်ၼႆ ၸွင်ႇတေၸၢင်ႈပဵၼ်။ မိူၼ်ၸိူင်ႉႁဝ်းတူၺ်းသထေးလူင်သေႃးတိၵၼႆလႄႈ ၸိူဝ်းသူၵေႃႈဝႃႈ ယၢမ်ႈငိၼ်းယူႇ ၸၢတ်ႈၵွၼ်ႇဝၼ်းလင်ၼႆ ဢၼ်ပဵၼ်ၼွင်ႉမၼ်း ဢၼ်ပဵၼ်ပီႈဢၢႆႈမၼ်းၼၼ်ႉၵႂႃႇ ၶႃမီးသွင်ၵေႃႉပီႈၼွင်ႉ ၵႂႃႇပိတ်း ၵႂႃႇယူႇၼႂ်းထိူၼ်ႇၼႆႉမႃး ၽိူဝ်ႇမၼ်းပွၵ်ႈမႃးယဝ်ႉၼႆ ၵေႃႉပဵၼ်ပီႈဢၢႆႈမၼ်းၼၼ်ႉ ၼွင်ႉမၼ်းၼႆႉၼႃႇ ၼွင်ႉၼႆႉၵႂႃႇယူႇၼႂ်းထိူၼ်ႇၼႆႉၵေႃႈ ၽိူဝ်ႇပွၵ်ႈမႃး တႅပ်းဢဝ်ဢွႆႈမႃးသွင်လူၼ်ႈဝႃႈ တႅပ်းဢဝ်ဢွႆႈမႃးလၢႆလူၼ်ႈ တႅပ်းမႃးသွင်လူၼ်ႈၼႃႇ ၽိူဝ်ႇမႃးၸွမ်းတၢင်းၼႆႉ သမ်ႉမႃးၺႃးၽႂ်ၼႆ မႃးႁၼ်ၸဝ်ႈပိတ်ႉၸိၵပုတ်ႉထၸဝ်ႈၼိုင်ႈ ဢေႃႈ ၸဝ်ႈၵိုတ်းၵမ်ႉၶႃႈၼႆ ၸင်ႇဢဝ်ဢွႆႈမႃးလူႇ မႃးဢဝ်ၼမ်ႉဢွႆႈလူႇ။ ဢွႆႈမိူဝ်ႈၵွၼ်ႇၵွၼ်ႇၼႆႉ မၼ်းဢမ်ႇမီးပွင်ႈၼႃႇ မၼ်းဢမ်ႇမီးပွင်ႈဝႆႉ။ ပေႃးဝႃႈၵႂႃႇတႅပ်းဢဝ်ၼႆၵေႃႈ တေလႆႈဢဝ်လူမ်ႉႁေၵမ်းလဵဝ်ႁေၵေႃႈ ၼမ်ႉလႆဢွၵ်ႇၵမ်းလဵဝ် လူမ်ႉႁေၵေႃႈ မီးပူၵ်းၶိုၼ်းႁေၼႃႇ သမ်ႉဢဝ်ၽႅၼ်ႇဢွၼ်ႇယိူဝ်ႈဢွၼ်ႇၸိူဝ်းၼႆႉ ဢိုတ်းႁူးမၼ်းႁေၵေႃႈ ၸင်ႇလႆႈမႅၵ်ႇတူၵ်းပူၵ်းတင်ႈႁေမႃးႁေၼၼ်ႉၼႃႇ။ ၸိုဝ်ႈဝႃႈ ဢဝ်ပၢႆပူၵ်းလႄႈ ဢဝ်ငဝ်းၼၼ်ႉပူၵ်းႁေ တင်ႈလူင်းမႃး မၼ်းဢဝ်မႃးဢွႆႈသွင်လူၼ်ႈ ႁႂ်ႈၽိူဝ်ႇမႃးၺႃးၸဝ်ႈပိတ်ႉၸိၵပုတ်ႉထယဝ်ႉၼႆ မၼ်းၵေႃႈဝႃႈ ဢၼ်ၵဝ်ဢဝ်မႃးၼႆႉ တႃႇၵဝ်လူၼ်ႈၼိုင်ႈ တႃႇပီႈဢၢႆႈၵဝ်လူၼ်ႈၼိုင်ႈ ၼႆဝႃႈၼႆၼေႃႈ။ ပေႃးမႃးၺႃးၸဝ်ႈပိတ်ႉၸၵပုတ်ႉထႃႉၼေႃႈ ဢေႃႈ ၵဝ်လႆႈလူႇပႅတ်ႈႁေ ဢၼ်ၵဝ်ၼႆႉ ဢၼ်ပီႈဢၢႆႈၵဝ်လႆႈ ၵဝ်လႆႈဝႆႉၵွၼ်ႇ သမ်ႉမႃးလိတ်ႈဢူတ်းမၼ်းလႄႈၼႆ ဢဝ်ဢွႆႈၼၼ်ႉထွၵ်ႇသႂ်ႇၼိူဝ်သပိတ်ႈၸဝ်ႈၼၼ်ႉတဵမ်ၵႂႃႇ။ ၸဝ်ႈပိတ်ႉၸၵပုတ်ႉထႃႉၶဝ် တင်းႁိူဝ်ႉမႃးၼၼ်ႉ ၺႃးၵၼ်ၼေႃႈ တၵႃႇမႃးလူႇၼမ်ႉဢွႆႈၵဝ်ၼေႃႈၼႆ ၸဝ်ႈၵေႃႈမႃးၵိၼ် သူတ်ႉၵိၼ်ဢွႆႈၼၼ်ႉၼႆ သဵင်ႈမူတ်း ၼမ်ႉဢွႆႈသဵင်ႈမူတ်းၵႂႃႇႁေ ၸဝ်ႈဝႃႈ ဢလူဝ်း လီၸူမ်းၼႃႇ ၸဝ်ႈၵေႃႈၵိၼ်တႄႉၵိၼ်ဝႃႈ ၶႃႈၵေႃႈၸူမ်းၼႃႇၼႆ။ ၵိုတ်းၶႅၼ်းဢွႆႈပီႈဢၢႆႈၵဝ်ၼႆႉ ၵေႃႈတေဢဝ်လူႇႁႂ်ႈဢေႈ၊ ပေႃးၵေႃႈလူႇၵႂႃႇ ပေႃးမၼ်းၸႂ်လမ် ၶႂ်ႈလႃႇၵေႃႈလႃႇႁႂ်ႈ၊ ပေႃးမၼ်းယွၼ်းငိုၼ်းၼႆၵေႃႈလႆႈၶိုၼ်းသေပၼ်ငိုၼ်းမၼ်းႁႂ်ႈ၊ ပေႃးယွၼ်းၵုသူဝ်ႇၵေႃႈ တေပၼ်ၵုသူဝ်ႇၼႆ။ ၼႆႉ ဢွႆႈပီႈဢၢႆႈမၼ်းၼႃႇ မၼ်းဢဝ်ၶိုၼ်းမႄး လူတ်းပႅတ်ႈၽႃဢူတ်းၼႆႉ ၶိုၼ်းဢဝ်ထွၵ်ႇႁႂ်ႈလူႇပၼ်ၸဝ်ႈပိတ်ႉၸၵပုတ်ႉထႃႉ။ မၼ်းၵေႃႈယွၼ်းသူးၸဝ်ႈ ဢၼ်ၵဝ်လႆႈမႃးလူႇတၢၼ်းဢွႆႈတီႈၸဝ်ႈၼႆႉၼႆ ႁႂ်ႈၶႃႈလႆႈၸမ်ပူၺ်ႈ မိူင်းၽီမိူင်းၵူၼ်း လီလီငၢမ်းငၢမ်းယဝ်ႉႁေ ၸင်ႇလႆႈၶဝ်ႈၸမ်ပရိၼိပ်ႉပၢၼ်ႇ ႁူႉႁၼ်တြႃးၸိူင်ႉၸဝ်ႈႁူႉၼႆၶႃႈၼႆ မၼ်းယွၼ်းသူးၸိူင်ႉၼႆ။ ၸဝ်ႈပိတ်ႉၸၵပုတ်ႉထႃႉၵေႃႈ သုင်းဢွႆႈယဝ်ႉ သပိတ်ႈၼေႃႈၼႆ ၶိုၼ်းသႂ်ႇပၼ်ၼႂ်းသပိတ်ႈမၼ်းၸဝ်ႈဢဝ် ဢေႈ မိၼ်မိူဝ်းၵႂႃႇၸူး ဢေႈ မိူဝ်းလဵင်ႉပၼ်ရႁၼ်းတႃႇ ၸဝ်ႈပိတ်ႉၸၵပုတ်ႉထႃႉၶဝ် ဢၼ်မီးတီႈလွႆ 500 ၼၼ်ႉၼႆ မၼ်းၵေႃႈႁႃၼႆ ပွၵ်ႈမႃးမိူဝ်းႁိူၼ်း ၸူမ်းၼႃႇ တီႈၼႂ်းၸႂ်မၼ်း။ ၼႆႉမၼ်းႁဵတ်းသင်ဝႆႉၼႆ လႆႈႁဵတ်းၵၢၼ်လီဝႃႈ ၸၢတ်ႈၵွၼ်ႇဝၼ်းလင် လႆႈႁဵတ်းသင်ဝႆႉ။ ၶိုၼ်းမႃးလၢတ်ႈ ပီႈဢၢႆႈဢိူၺ်း ဢွႆႈမႂ်းၼၼ်ႉၵေႃႈ ဢဝ်မႃး ၵေႃႈဢဝ်လူႇပၼ်ပိတ်ႉၸၵပုတ်ႉထႃႉ ႁဵတ်းၼႆႁဵတ်းၼႆ မၼ်းၸဝ်ႈသုင်းဢေႈ ပုၼ်ႈတႃႇလူၼ်ႈၼိုင်ႈ ဢတႃႇလူၼ်ႈၼၼ်ႉ မၼ်းၸဝ်ႈဢဝ်ၼမ်ႉမၼ်းၼႆႉ ၶိုၼ်းမိူဝ်းလဵင်ႉပၼ်ၸဝ်ႈပိတ်ႉၸၵပုတ်ႉထႃႉၶဝ်ၼႆ။ ပီႈဢၢႆႈႁဝ်း တေထိုဝ် တေဢဝ်ၶိုၼ်းၵႃႈဢွႆႈၼႆ တေဢဝ်ၵုသူဝ်ႇၼႆၼႃႇ ၵႃႈဢွႆႈတႄႉ ဢမ်ႇဢဝ် ဢဝ်ၵုသူဝ်ႇၵူၺ်းဢေႃႈၼႆ။ ဢၼ်မႂ်းလူႇပၼ်ၵဝ်ၼၼ်ႉၼႆၵေႃႈ ပဵၼ်ၵုသူဝ်ႇၵဝ်ၼႆၵေႃႈ ၵဝ်ၵေႃႈႁူမ်ၸူမ်းသႃႇထုၸူမ်းၵူၺ်းၵႃႈ ၵဝ်တႄႉယွၼ်းသူး ႁႂ်ႈလႆႈၸဵဝ်းၺႃးတြႃးၵူၺ်းၶႃႈယဝ်ႉ မၼ်းယွၼ်းသူးၸိူင်ႉၼႆဝႃႈ။ ႁဵတ်းၼၼ် ၶႃသွင်ၵေႃႉပီႈၼွင်ႉတၢႆၵေႃႈ ၶႅဝ်မိူဝ်းမိူင်းၽီ ထိုင်ၼင်ႇထႅင်ႈ ၽြႃးပဵၼ်ၸဝ်ႈဝိပသ်သီႇ ပဵၼ်ၽြႃးမႃးၼႆ ၶႃၶိုၼ်းလူင်းမႃးတေပဵၼ်လုၵ်ႈသထေးၵေႃႈမႅၼ်ႈ။ ၸင်ႇဝႃႈ တႃႇတေပဵၼ်သထေးၼႆ ပေႃးဝႃႈမီးတႃႇၼတၢင်းလူႇဝႆႉၸၢတ်ႈၵွၼ်ႇ ယွၼ်းသူးဝႆႉၼႆ ၸွင်ႇတေပဵၼ်လႆႈ ဢမ်ႇပဵၼ်လႆႈ။ ၸင်ႇဝႃႈ ၵူၼ်းႁဝ်းၼႆႉ ၵၢမ်ႇၵေႃႉၼိုင်ႈၼႆႉ ၵေႃႉၼိုင်ႈ ၸွင်ႇမိူၼ်ၵၼ် မိူၼ်ၵၼ်။ ပေႃးမႃးၵိူတ်ႇၵေႃႈ မႃးၺႃးသႂ်ႇတီႈသထေးၵမ်းလဵဝ်ဢေႃႈ ၵမ်းၼႆႉ ပေႃးဝႃႈ ၽြႃးပဵၼ်ၸဝ်ႈဝိပသ်သီႇ မႃးႁေႃးတြႃးၼႆႉ ၵေႃႉပဵၼ်ပီႈဢၢႆႈမၼ်း ၸင်ႇဢွၵ်ႇၸႂ်ၸွမ်းၼင်ႇမၼ်းယွၼ်းသူးၼၼ်ႉၼႃႇ ႁႂ်ႈၸဵဝ်းထူပ်းၺႃးတြႃးထူးၵူၺ်းလႃႈၼႆ ယွၼ်းသူးၸိူင်ႉၼႆ ပွတ်းပွတ်းၵူၺ်းဢႃႈ။ ပႆႇၼႆႉပဵၼ်လုၵ်ႈၸၢႆးသထေး မၼ်းၵေႃႈ ၼုင်ႈရႁၢၼ်းၼႆႉ ၶတ်းၸႂ်တြႃး ပဵၼ်ရႁၢၼ်းတႃႇပႅတ်ႈ။ ၵေႃႉပဵၼ်ၼွင်ႉမၼ်းၼႆႉ ဢၼ်ၸိုဝ်ႈဢပရႃႇၸိတၼႆႉ ၼွင်ႉမၼ်းၼႆႉ ၼေႃႈ သေႇလၼႆႉ ပီႈဢၢႆႈ ၵၼ်ပဵၼ်ၼွင်ႉၼႆႉ ပဵၼ်ဢပရႃႇၸိတ ဢၼ်ပဵၼ်ၸေႃးတိၵၼႆႉၵႃႈ မၼ်းၵေႃႈဝႃႈ ၵဝ်လႄႈ တိုၵ်ႉၶႂ်ႈမူၼ်ႈယူႇၼႂ်းမိူင်းၵူၼ်းၼႆႉ ပႆႇၸၢင်ႈႁဵတ်းႁိုဝ် ၵဝ်လႄႈ တေလူႇတေတၢၼ်းၵူၺ်းယဝ်ႉၼႆ မၼ်းၸင်ႇမႃးႁဵတ်းၵျွင်းလူင် ၶႅမ်ႉၶႅမ်ႉ ႁႂ်ႈလူႇၽြႃးပဵၼ်ၸဝ်ႈ ဝႃႈမၼ်းႁဵတ်းယဝ်ႉၼႆ တီႈဢၼ်ၽြႃးပဵၼ်ၸဝ်ႈ ၼင်ႈႁေႃးတြႃးၼၼ်ႉၼႆ ၵွပ်ႈပိူဝ်ႈပဵၼ်သထေးၼႃႇ မၼ်းဢဝ်ၵႅဝ်ႈသႅင်ငိုၼ်းၶမ်းမၼ်း ထွၵ်ႇဝႆႉတီႈႁိမ်းၵၼ်ႇထၵုတိ ၽြႃးပဵၼ်ၸဝ်ႈၼၼ်ႉ တီႈဢၼ်ၽြႃးပဵၼ်ၸဝ်ႈ တေၼင်ႈႁိမ်းပလၢင်ႇၽြႃးပဵၼ်ၸဝ်ႈၼၼ်ႉ ထွၵ်ႇၼႆႉ ၵႅဝ်ႈသႅင်ငိုၼ်းၶမ်း မၢၵ်ႇဝႅၼ်ၵႅၼ်ႁူ သႅင်တၵႃႉသႅင်ၼႆႉ မႃးထွၵ်ႇသႂ်ႇၼႆႉ သမ်ႉပေႃးပဵင်းႁူဝ်ၶဝ်ႇဢႃႈၼႆႉ ၼေႃႈ သထေးမိူဝ်ႈၵွၼ်ႇၼႆႉ ၸင်ႇပဵၼ်မီးတႄႉတႄႉ ၼႆႉ ထွၵ်ႇဝႆႉၼမ်ၼမ်ဢေႈ။ ၼႆႉ ပေႃးမၼ်းမႃးလူႇတၢၼ်းၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇပႆႇၶဝ်ႈၼႂ်းၵျွင်း မႃးႁၼ်ၵႅဝ်ႈသႅင်ငိုၼ်းၶမ်းၼႆႉ ၼမ်ၼႃႇၼႆႉ တေပဵၼ်ဢုပၢတ်ႈၼႆႉ ၽြႃးပဵၼ်ၸဝ်ႈဢမ်ႇၶဝ်ႈ ပၢင်းသၢမ်ပွၵ်ႈၵေႃႈ ၽြႃးပဵၼ်ၸဝ်ႈဢမ်ႇၶဝ်ႈ။ ပီႈဢၢႆႈမၼ်းၼၼ်ႉ သမ်ႉၸူးႁူႉၸႂ်ၽြႃးပဵၼ်ၸဝ်ႈ ၼွင်ႉၸၢႆး ၶွင်မႂ်းလူႇဝႆႉ ၵႅဝ်ႈသႅင်ငိုၼ်းၶမ်းၸိူဝ်းၼႆႉ ၽြႃးပဵၼ်ၸဝ်ႈၼႆႉ တေဢမ်ႇဢဝ်ပုၼ်ႈၽွၼ်းလႆႈၼႆ မႂ်းၵေႃႈဢဝ်ပုၼ်ႈၽွၼ်းႁေ ပႂ်ႉပႃးၵူၺ်းၶိုၼ်းလႃႈ ဢၼ်ဝႃႈ ၵႅဝ်ႈသႅင်ငိုၼ်းၶမ်းမႂ်း ယႃႇပေႁႂ်ႈမၼ်းႁူင်ႈမၼ်းႁၢႆၼႆ။ မၼ်းၼၼ်ႉၸင်ႇဝႃႈ ၽြႃးပဵၼ်ၸဝ်ႈၶႃႈ ၸဝ်ႈၶဝ် ယူႇၵႃႈတီႈၵၼ်တီႈၵျွင်းၼႆႉ ယႃႇပေၸႂ်ၸပ်းသင်ၶႃႈၼႆ ဢၼ်တေဢဝ်ပုၼ်ႈၽွၼ်းၵႅတ်ႇၶႄပႂ်ႉတူၺ်းၼၼ်ႉၼႆႉ ပဵၼ်ပုၼ်ႈၽွၼ်းၶႃႈတပႄးၶႃႈၼႆ။ ၽြႃးပဵၼ်ၸဝ်ႈၸင်ႇၶႃႈပႆႁေႃးတြႃး သထေးၼႆႉၵေႃႈ မၼ်းၵေႃႈမီးၼႃႇ ၵူၼ်းၸိူဝ်းမႃးထွမ်ႇတြႃးၶဝ် ၸႂ်ႉပဵၼ်ၵသေႃး မႃးထွမ်ႇတြႃးၽြႃးပဵၼ်ၸဝ်ႈလႄႈ ၵႅဝ်ႈသႅင်ငိုၼ်းၶမ်းၵေႃႈ ဢၼ်ၵဝ်လူႇဝႆႉတီႈၵျွင်းၽြႃးပဵၼ်ၸဝ်ႈၸိူဝ်းၼၼ်ႉၼႆၵေႃႈ ၽႂ်ၶႂ်ႈဢဝ်ၵေႃႈဢဝ်လႃႈ ၵဝ်လူႇပႃးဢဝ်ၼႆဝႃႈ။ ပေႃးဝႃႈၵူၼ်းမႃးထွမ်ႇတြႃးၼႆၼႆဝႃႈ မႃးထွမ်ႇတႄႉၵေႃႈယဝ်ႉ မႃးထွမ်ႇတႄႉၵေႃႈယဝ်ႉ ၼေႃႈ ၶႂ်ႈလႆႈသႅင်ႁႂ်ႈမၼ်းၼင်ႇ မိူဝ်ႈၽြႃးပဵၼ်ၸဝ်ႈႁေႃးတြႃးၼႆၵေႃႈယဝ်ႉ ပေႃးဝႃႈၵမ်ဢဝ်ၵႂႃႇလႄႈၼႃႇ ၵမ်ပဵၼ်တၼိုင်ႈၵမ်ဢဝ်ၵေႃႈ ယႃႇပေဢဝ်ၵွၵ်းပေႇၵွၵ်းၶၵ်ႉႁႂ်ႈမႃးတူင်ႇဢဝ်ၼႆဝႃႈ ၼေႃႈ ၵမ်ၵႂႃႇႁင်းၽႂ်ႁင်းမၼ်း ၵျိူၵ်ႈလုၵ်ႈလႂ်ၵေႃႈ လိူၵ်ႈဢဝ်ၵႂႃႇ ၵမ်ဝႃႈသင်ၼႆ။ ႁဵတ်းၼၼ် ပိူၼ်ႈၵေႃႈမႃးထွမ်ႇတြႃး မၼ်းၵေႃႈယိူင်းဢၢၼ်းၸိူင်ႉႁိုဝ် ပေႃးပိူၼ်ႈၶႂ်ႈလႆႈသႅင်ႁေ ပိူၼ်ႈမႃးၵဵပ်းသႅင် ပိူၼ်ႈမႃးဢဝ်သႅင်သေတႃႉ ပေႃးပိူၼ်ႈထွမ်ႇတြႃးႁေ ပိူၼ်ႈလႆႈဢွၵ်ႇမူၼ်ႉပူၼ်ႉလွတ်ႈၵႂႃႇ ၼိုင်ႈၵေႃႉသွင်ၵေႃႉၵေႃႈ ၵဝ်ႁၢၼ်ႉၸႂ်ယဝ်ႉၼႆ မၼ်းဝႆႉၸႂ်ၸိူင်ႉၼၼ်ဝႃႈ။ ပိူၼ်ႈၵေႃႈ ၵမ်ႈၽွင်ႈၵေႃႈ ၶႂ်ႈလႆႈသႅင်ႁေ မႃးထွမ်ႇတြႃး ႁဵတ်းၼႆ။ ၶႂ်ႈလႆႈသဵင်လီမႃးထွမ်ႇတြႃးၼႆ ၵမ်ႈၽွင်ႈ ဢွၼ်ၵၼ်ႁိမ်ၵၼ်မႃး ၸဝ်ႈၸဝ်ႈလဵဝ် တေလႆႈၼင်ႈၸမ်ဢိတ်းၼၼ်ႉၼႃႇၼေႃႈ။ ႁဵတ်းၼၼ် သထေးၵေႃႉၼႆႉၵေႃႈ တၼ်းမႃးထွၵ်ႇလၢႆပွၵ်ႈၼႆ သၢမ်ပွၵ်ႈဝႃႈ လၢႆပွၵ်ႈ သၢမ်ၵွင်ၼႆႉ မႃးထွၵ်ႇ ႁႂ်ႈမူတ်းတဵမ်ၵႂႃႇၼႆၵေႃႈ မၼ်းၼင်ႈႁေ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈဢမ်ႇလေႃးၽ ပိူၼ်ႈၶႂ်ႈလႆႈႁႅင်းၵေႃႈ ပိူၼ်ႈၵဵပ်းဢဝ်ၵႂႃႇ ၼိုင်ႈလုၵ်ႈသွင်လုၵ်ႈ ႁဵတ်းၼၼ်ၵူၺ်း။ ၵူၺ်းၵႃႈ ဢၼ်လေႃးၽၵေႃႈမီးယူႇ သမ်ႉမီး ပုင်ႇၼႃးၵေႃႉၼၼ်ႉ ႁၼ်သႅင်လူင် လုၵ်ႈယႂ်ႇ လုၵ်ႈယႂ်ႇ သႅင်လႅင်လူင် တေမီးမွၵ်ႈတၼ်းၼႆႉ ယႂ်ႇယႂ်ႇႁေ မၼ်းသမ်ႉၶႂ်ႈလႆႈ တင်းငဝ်းၽြႃးပဵၼ်ၸဝ်ႈႁေ တင်းငဝ်းသႅင်ၼၼ်ႉႁိုဝ် ၼႆ ႁၢင်ႈလီဝႆႉ မီးႁိမ်းတိၼ်ၽြႃးပဵၼ်ၸဝ်ႈၼၼ်ႉ ပုင်ႇၼႃးၵေႃႉၼၼ်ႉၼႃႇ ဝၼ်းၼၼ်ႉၼႃႇ သမ်ႉၽႅဝ်လူင်းမႃး ႁိမ်းၸမ်တိၼ်ၽြႃးပဵၼ်ၸဝ်ႈ မႃးထွမ်ႇတြႃး ၺႃးထွမ်ႇတြႃး ဢမ်ႇၸႂ်ႈ တၢင်းတႄႉၵေႃႈ တူၺ်းသႅင်လႅင်ၼၼ်ႉၼႃႇ တြႃးလႆႈၶဝ်ႈႁူမ်ႇ ၶဝ်ႈႁူမ်ႇ ႁူႉၽိူင် လုၵ်ႉႁေတေမိူဝ်းၼႆ ဢဝ်သႅင်လႅင်ၼၼ်ႉ ဝတ်ႉၶဝ်ႈၵႂႃႇၼႂ်းၸွၵ်းၶႅပ်းၼၼ်ႉၼႆဢေႃႈ ၼႆၼႃႇ။ သႂ်ႇၵႂႃႇၼႂ်းၽႃႈတူင်ႁေၵေႃႈ ၸွၵ်းလူင်းႁေမိူဝ်းၵေႃႈမႆႈ သထေးၼႆႉ ၸႂ်ဢမ်ႇလီ ဢၼ်ၵဝ်သေလၢႆပိူၼ်ႈၼႆႉ ပဵၼ်သႅင်ဢၼ်ၼႆႉဢေႃႈ။ မၼ်းၵေႃႈ ၵႂႃႇလၢတ်ႈၽြႃးပဵၼ်ၸဝ်ႈ ၸဝ်ႈလီၶႃႈ ၼႆဝႃႈ ၶႃႈတပည့်ဢမ်ႇသေလၢႆ မႃးထွၵ်ႇပဵၼ်သၢမ်ၵွင်ဢေႃႈ ၶႃႈဢမ်ႇသေလၢႆ။ ဢၼ်သႅင်လႅင်ၼႆႉတႄႉ ၶႃႈဢမ်ႇၶႂ်ႈၶိင်းပုင်ႇၼႃးၼၼ်ႉဢဝ် ၶႃႈသေလၢႆဢဝ်ၸႂ်ၶႃႈဢမ်ႇသိူဝ်း ၼႆဝႃႈ။ ဝႃႈၸိူင်ႉၼႆ ၽြႃးပဵၼ်ၸဝ်ႈဝႃႈ မႂ်းႁဵတ်းၵၢၼ်တၢင်းလီဢၼ်ဝႃႈၼႆႉၼႆ ပေႃးဝႃႈမႂ်းဢမ်ႇၶႂ်ႈႁႂ်ႈပိူၼ်ႈဢဝ်လႆႈၶူဝ်းမႂ်းၼႆ မႂ်းလူဝ်ႇပႃးၶေႃႈသူးတွင်းဢေႃႈၼႆ တေလႆႈပႃးႁင်ၵေႃႈ လူႇတၢၼ်းႁေၼႆ ၵမ်းၼႆႉ သထေးၼေႃႇ သထေးၸေႃးတိလၼႆႉ သတိလၼႆႉ မၼ်းၵေႃႈၸင်ႇလူႇထႅင်ႈႁေ ဢၼ်ၶႃႈလႆႈလူႇလႆႈတၢၼ်းၼႆႉ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၶူဝ်းၶႃႈၼၼ်ႉၼႆ ၽီႁိမ်ၵေႃႈ ယႃႇပေႁႂ်ႈႁိမ်လႆႈ၊ ၵူၼ်းႁိမ်ၵေႃႈ ယႃႇပေႁႂ်ႈႁိမ်လႆႈ၊ ၶုၼ်ႁိမ်ၵေႃႈ ယႃႇပေႁႂ်ႈႁိမ်လႆႈ။ ၸၢင်ႈဝႃႈ ၶႃႈဢမ်ႇပၼ်ၼႆ သဵၼ်ႈၶႃးဢွၼ်ႇ သဵၼ်ႈမႆဢွၼ်ႇ သဵၼ်ႈၼိုင်ႈၵေႃႈ ယႃႇပေႁႂ်ႈၽႂ်ဢဝ်လႆႈ၊ မၼ်းယွၼ်းသူးၸိူင်ႉၼႆဝႃႈၼႆၼေႃႈ။ ၵေႃႈဝႃႈ ၸိူဝ်းသူၵေႃႈ ဝႃႈ ပေႃးယွၼ်းသူးၼႆ မဵဝ်းၼႆႉၵေႃႈ လူဝ်ႇမေႃယွၼ်းသူးၵေႃႈ ၵေႃႈမေႃယွၼ်းသူး ပေႃးပိူၼ်ႈဢဝ်ၵႂႃႇၼႆ ၸႂ်ႁဝ်းၸွင်ႇတေသိူဝ်း ဢမ်ႇသိူဝ်း။ ၵွပ်ႈပိူဝ်ႈႁဝ်းမေႃယွၼ်းသူးၼၼ်ႉ သထေးၸေႃးတိၵၼႆႉ မၼ်းယွၼ်းသူးၸိူင်ႉၼၼ်ယဝ်ႉၼႆ။ လဵဝ်မၼ်းၵေႃႈ လူႇယႂ်ႇတၢၼ်းလူင်ဢေႈ ၶိုၼ်းမိူဝ်းၽႅဝ်ၶိုၼ်းမိူင်းၽီထႅင်ႈ။ ႁဵတ်းၼႆလႆႈယူႇ ၸမ်ပူၺ်ၽီပူၺ်ၵူၼ်းၼႆႉ ထိုင်မႃးပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉ ၵွပ်ႈပိူဝ်ႈမၼ်းလႆႈမီးၸိူဝ်ႉၽၼ်းမၼ်း ၸၢတ်ႈၵွၼ်ႇဝႆႉ၊ ၸၢတ်ႈၵွၼ်ႇမၼ်းလႆႈႁၢင်ႈႁႅၼ်းဝႆႉၵၢၼ်လီၼႆလႄႈ ထိုင်ၼင်ႇမႃးပဵၼ်သထေးၸေႃးတိၵ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉယဝ်ႉၼႆ မၼ်းလီၶဝ်ႈၸႂ်ၼႃႇ ပိုၼ်းမၼ်းၼႆႉၼႃႇ။ ႁဵတ်းၼၼ် ပေႃးဝၼ်းမၼ်းၵိူတ်ႇၼၼ်ႉၼႆၵေႃႈ ၼႂ်းမိူင်းၼႆႉ ၼႂ်းမိူင်းယႃႇၸၵျူဝ်ႇၼႆႉ ၵႃႈပဵၼ်ၵႅဝ်ႈသႅင်ငိုၼ်းၶမ်း ၶိူင်ႈယိပ်းၶိူင်ႈတိုဝ်းၸိူဝ်းၼႆႉ ဢွၵ်ႇငဝ်းပႅတ်ႈမူတ်းဝႃႈ။ ႁဵတ်းသင်ဢေႃႈၼႆ ၶုၼ်ႁေႃၶမ်းၵေႃႈ ၸူးထၢမ် ယွၼ်ႉပိူဝ်ႈသင်ၼႆ ထၢမ်သထေး ဢၼ်ပဵၼ်ဢူႈမၼ်းပေႃႈမၼ်းၼၼ်ႉ ၵွပ်ႈပိူဝ်ႈလုၵ်ႈၸၢႆးၶႃႈၵိူတ်ႇမႃးပဵၼ်ၵူၼ်းမီးၽုင်းၵၢမ်ႇ တေပဵၼ်သထေးလူင်ၶႃႈယဝ်ႉၼႆ ၵႅဝ်ႈသႅင်ငိုၼ်းၶမ်းၼႆႉ ႁိူဝ်ႈမူတ်း လီဢဝ်ဝၼ်းၵေႃႈ လဵင်ႉမၼ်းလႄႈ ၼိုင်ႈဝၼ်းၼႆႉၵေႃႈ လႆႈပၼ်မၼ်းငိုၼ်း 1000 ၵႃႈၶဝ်ႈမုၼ်းၵႃႈၼမ်ႉၼူမ်းမၼ်းဝႃႈၼႆၼႃႇ။ တွင်းပေႃးယႂ်ႇလဵင်ႉမၼ်းလႄႈၼႆ ဝႃႈၵူၼ်းဢၼ်မီးၽုင်းၵၢမ်ႇပႃႇရမီႇၼၼ်ႉၼႆ တႃႇတေဢိုပ်းၼႆ ၸွင်ႇမၼ်းတေမီးလၢႆးမၼ်း မီးၼႆ ၵွပ်ႈပိူဝ်ႈသင် ၸၢတ်ႈၵွၼ်ႇဝၼ်းလင် လႆႈႁဵတ်းၵၢၼ်လီမႃးၼႆၼေႃႈ။ ၵမ်းၼႆႉ ႁဵတ်းၼၼ်ၼေႃႈ သထေးၼႆႉ ၵေႃႉယႂ်ႇမႃးယဝ်ႉၼႆ တေမႃးႁဵတ်းႁိူၼ်းၼႆ ဢူႈမၼ်းဝႃႈ မႂ်းၵေႃႈ ၵေႃႉယႂ်ႇမႃး တေႁဵတ်းႁိူၼ်းၼႆ ၶုၼ်ဢိၼ်းၼႆႉ ဢမ်ႇယူႇလႄႈ ၶုၼ်သၵျႃးၼႆႉ ဢေႃႈ မၼ်းပဵၼ်သထေးယွၼ်းသူးတဵမ်ထူၼ်ႈမႃး ပေႃးၵေႃႈဢမ်ႇၵႂႃႇတူၺ်းပၼ်ၼႆ ဢမ်ႇလႆႈၼႆ ၶုၼ်သၵျႃးတူဝ်ၵေႃႈ လူင်းမႃး ႁႂ်ႈမႃးတူၺ်းပၼ်တီႈႁိူၼ်းၼႆ ဢဝ်ၶွၼ်ႉဝၢႆမႃး ၶွၼ်ႉဝၢႆၵႅဝ်ႈမႃးတွႆႇပၼ်လိၼ် ၼင်လိၼ်မိူင်းၵေႃႈ ပဵင်းၵၼ်ၼႆၵေႃႈ ၽုတ်းဢွၵ်ႇမႃး ႁေႃပျႃႇသၢတ်ႈလူင် ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း တူၼ်ႈပတေႇသႃႇ ၵႅဝ်ႈသႅင်ငိုၼ်းၶမ်းၼၼ်ႉၼႆႉ ပေႃႇမႃးႁင်းၵူၺ်းဝႃႈၼႆ။ ၼႆႉ ၸင်ႇဝႃႈ မဵဝ်းၼႆႉၼႆႉ ၵႂႃႇယိူင်ႈၵၼ် ၸွင်ႇတေပဵၼ်လႆႈ။ ၵၢမ်ႇၵေႃႉၼိုင်ႈၼႆႉ ၵေႃႉၼိုင်ႈ ၵႂႃႇယိူင်ႈၵၼ်လႆႈ ၵွပ်ႈပိူဝ်ႈမၼ်းႁဵတ်းဝႆႉ ၸၢတ်ႈၵွၼ်ႇဝၼ်းလင်လႄႈ ၸၢတ်ႈၼႆႉ မၼ်းၸင်ႇမီးဢႃႈ။ ၵွပ်ႈပိူဝ်ႈၼၼ် ၸိူဝ်းဢၼ်ပိူၼ်ႈမီးယူႇၸိူဝ်းၼၼ်ႉၼႆႉ ႁဝ်းယႃႇပေၵႂႃႇသူၺ်ႇ ႁဝ်းလူဝ်ႇသႃႇထုၸွမ်း လူဝ်ႇႁူမ်ၸူမ်းၸွမ်း ဢေႃႈ ၵၢမ်ႇဝၼ်းလင် ပိူၼ်ႈလႆႈႁဵတ်းမႃးလႄႈ ပိူၼ်ႈၸင်ႇမီးၼႆ ႁဝ်းလူဝ်ႇလႆႈမေႃပွင်ႇၸႂ်ၸိူင်ႉၼၼ်ၼေႃႈ။ ပေႃးဢမ်ႇၼၼ် ႁဝ်းၵႂႃႇသူၺ်ႇၼႆ ႁဝ်းသမ်ႉပဵၼ်ဢၵုသူဝ်ႇယဝ်ႉ ၸွင်ႇလႆႈပဵၼ် ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်။ ဢၼ်ပိူၼ်ႈမီးၼၼ်ႉ ဢေႃႈ ၸၢတ်ႈၵွၼ်ႇပိူၼ်ႈလႆႈလူႇမႃးတႄႉတႄႉဝႃႈဝႃႈ ၼၼ်ႉၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ထႅင်ႈၼႆႉ ၽိူဝ်ႇဝႃႈမၼ်းၶိုၼ်ႈႁေႃမၼ်းဢေႃႈၼႆၵေႃႈ ၵႃႈပဵၼ်ၵႅဝ်ႈသႅင်ငိုၼ်းၶမ်း တၢင်းၵိၼ်တၢင်းယႅမ်ႉၼႆႉ တဵမ်ထူၼ်ႈပႅတ်ႈမူတ်း။ ဢုမ်ၶမ်းလူင်ၼႆႉ ဢွၵ်ႇမႃးပဵၼ်သီႇလုၵ်ႈ တူၼ်ႈပတေႇသႃႇ တူၼ်ႈၶူဝ်းၸိူဝ်းၼႆႉ ဢွၵ်ႇမႃး တီႈၸဵင်ႇႁိူၼ်းမၼ်းၼႆႉ ၵႂႃႇပိတ်းဢဝ်တၢၼ်ႇႁိုဝ်ၵေႃႈ ဢမ်ႇမူတ်းလႆႈဝႃႈ။ ၵူၼ်းမိူင်းၵႃႈပိတ်းတေၼိုင်ႈမႃး ဢဝ်ၵႅဝ်ႈသႅင်ငိုၼ်းၶမ်းၼၼ်ႉ ဢမ်ႇယွမ်းႁႂ်ႈဢိတ်းဝႃႈၼႆ။ မၼ်းၶႂၢင်ႉပၼ်ၼႆ ဢမ်ႇယွမ်း၊ ဢုမ်မၼ်းၵေႃႈ ဢမ်ႇယွမ်းႁႂ်ႈဢိတ်း၊ ဢဝ်တၢၼ်ႇလႂ်ၵေႃႈ ဢမ်ႇယွမ်းဝႃႈ။ ႁဵတ်းၼႆ ၵေႃႉပဵၼ်မေးမၼ်း ဢၼ်လႆႈႁူမ်ႈပႃႇရမီႇၸွႆႈမၼ်းၼၼ်ႉၼႆႉ သမ်ႉပဵၼ်ၼၢင်းၵုၼ်ႁွင်ႇၼႆၼႆႉၵေႃႈ ၽီၶဝ်လႆႈဢဝ်မႃးသူင်ႇပၼ်မၼ်း ၼၢင်းပႃးမႃးသႅင် ဢေမၼ်းၼၢင်းသၢမ်လုၵ်ႈၼၼ်ႉ ပေႃးမႃးႁုင်ၶဝ်ႈၼႆ မၼ်းတပ်ႉလူဝ်ႇႁုင် ဢဝ်သႅင်ၼၼ်ႉတမ်း ႁဵတ်းၼႆၵေႃႈ ဢဝ်ၶဝ်ႈသႂ်ႇၵေႃႈ မၼ်းသုၵ်းမႃးႁင်းၵူၺ်းမၼ်းၼႃႇ။ မၼ်းလႆႈၵိၼ် ပႃးမႃးၶဝ်ႈသၢၼ်ဢွၼ်ႇ ၸလေႇၼိုင်ႈၼႆၵေႃႈ ၼၼ်ႉႁုင်မိူဝ်ႈလႂ်ၵေႃႈ မူတ်းလႆႈ ႁဵတ်းပွၵ်ႈမၼ်းၼၼ်ႉ ၸူၵ်းဢွၵ်ႇမိူဝ်ႈလႂ်ၵေႃႈ ၶိုၼ်းတဵမ်ၶိုၼ်းႁုင် လဵင်ႉၵူၼ်းပရိသၢတ်ႈမႃးတူၺ်းႁိူၼ်းႁေႃသထေး ၸေႃးတိၵၼႆႉၵေႃႈ ဢမ်ႇမူတ်းၼႆ။ ၼႆႉယွၼ်ႉပိူဝ်ႈသင်ၼႆၵေႃႈ ပိူဝ်ႈၵၢမ်ႇဝၼ်းလင်လႆႈႁဵတ်းမႃးလႄႈ ၸင်ႇတေမီး။ ပေႃးၵၢမ်ႇဝၼ်းလင် ပုပ်ႉပေႇၸၵတပုၺ်ႇၺတႃႇ ဢမ်ႇလႆႈႁဵတ်းမႃးၼႆ ၸွင်ႇတေပဵၼ်လႆႈ ပဵၼ်လႆႈ။ ၵမ်းလိုၼ်းမႃး မၼ်းၵေႃႈပဵၼ်သထေးႁေယူႇ ၵျေႃႇၼႂ်းၽဝသထေး မၼ်းဢမ်ႇမီးလွင်ႈၵိတ်ႇၶွင်ႈသင်ၼႆ။ ထိုင်ၼင်ႇ မၼ်းၵေႃႈ ဢႃႇယုယႂ်ႇမႃး တိုၵ်ႉၵႂႃႇထွမ်ႇတြႃးယူႇၼႆ။ မိူဝ်ႈၽွင်း ၶုၼ်ႁေႃၶမ်း ပိမ်ႇပိသႃႇရ ၵႂႃႇလႄႇတူၺ်းတီႈႁိူၼ်းသထေးၼႆႉၼႆ လုၵ်ႈၸၢႆးဢွၼ်ႇမၼ်း သမ်ႉၸွမ်းၵႂႃႇ ဢသႃႇတသႃႇၼႆႉၵေႃႈ သမ်ႉၸွမ်းၵႂႃႇ။ ဢူဝ်း ႁိူၼ်းသထေးၼႆႉ ၶႅမ်ႉဢေႃႈႁေႃၼႆၼႆႉၼႃႇ။ ပေႃႈႁႅင်းသိမ်းဢဝ်ဢေႃႈ ပေႃးၵႂႃႇပဵၼ်ၶုၼ်မႃးၼႆၵေႃႈ သိမ်းဢဝ်ၵမ်းလဵဝ်ၼႆ ဝႃႈၼႆ ဢသႃႇတသႃႇၼႆႉၼႃႇ။ ႁဵတ်းၼၼ် ပိူဝ်ႈဝႃႈ ၶုၼ်ႁေႃၶမ်း ပိမ်ႇပိသႃႇရၵေႃႈ ၼွၼ်းၽေးၵႂႃႇယဝ်ႉၼႆ ဢသႃႇတသႃႇၵေႃႈ ပဵၼ်ၶုၼ်မႃးၼႆ သထေးၸေႃးတိၵ တိုၵ်ႉၵႂႃႇထွမ်ႇတြႃးၼႆႉ မၼ်းငႃႇတေမႃးသိမ်းဢဝ်တႄႉ ဢဝ်တပ်ႉသိုၵ်းလူင်ဝႃႈၼႆ မႃး ဢၢင်ႈမႃးသိမ်းဢဝ်ၼႆ မၼ်းသိမ်းလႆႈ။ ယွၼ်ႉပိူဝ်ႈသင်ၼႆ တီႈႁူဝ်ႉ သထေးလူင်ၸေႃးတိၵၼႆႉ မၼ်းပဵၼ်ႁူဝ်ႉၽႃမၢၼ်ႇလူင် ႁူဝ်ႉသႅင် ႁူဝ်ႉၵႅဝ်ႈလူင် ႁႄႉဝႆႉပဵၼ်ၸဵတ်းၸၼ်ႉဢႃႈ။ ၸၼ်ႉတၢင်းၼွၵ်ႈၼႆႉ မီးၽီလူးလူင်ပႂ်ႉဝႆႉ။ ပေႃးဝႃႈၶဝ်ၸိူဝ်းၼၼ်ႉ ၶီႇသိုၵ်းၵႂႃႇၶိုၼ်ႈမႃးယဝ်ႉၼႆ ၵူၼ်းသိုၵ်းသမ်ႉမူတ်းတဵမ်လူင်ၵႂႃႇၼႆ ၶဝ်သမ်ႉႁၼ်ငဝ်းၶဝ်ၼႂ်းမၢၼ်ႇၼၼ်ႉ ၶဝ်ၵေႃႈသမ်ႉထၢင်ႇဝႃႈ သထေးၸေႃးတိၵၼႆႉ ဢဝ်သိုၵ်းႁေ တေမႃးတိုၵ်းၶဝ်။ ပေႃးၶဝ်သုတ်ႉၸမ် ဢၼ်ငဝ်းၶဝ်ၼႂ်းမၢၼ်ႇၵေႃႈ သမ်ႉၵေႃႉယႂ်ႇမႃး သမ်ႉၸမ်မႃးတိၵ်းတိၵ်းၼႆ ၽီလူးလွၵ်ႇပၼ်ၶဝ် ၶဝ်ဢႅၼ်ႇပၢႆႈၵၼ်မူတ်းဢႃႈၼေႃႈ။ ပႃးၸဵမ်ၶုၼ်ႁေႃၶမ်း ဢသႃႇတသႃႇ ဢႅၼ်ႇပၢႆႈမိူဝ်းၽႅဝ်တီႈၵျွင်းဢႃႈ။ သမ်ႉမိူဝ်းႁၼ်သထေး မိူဝ်းထွမ်ႇတြႃး မၼ်းၵေႃႈၸႂ်လမ်ၼႃႇ။ ႁဵတ်းႁိုဝ် သထေးမႃးဢၢၼ်းတိုၵ်းၵဝ် ႁဵတ်းၵႅင်မႃးႁဵတ်းၵူၼ်းလီ မႃးထွမ်ႇတြႃးယူႇၼႆ ဝႃႈၸိူင်ႉၼႆဝႃႈ။ ဢမ်ႇၸႂ်ႈၼႆ ၵဝ်တိုၼ်းမႃးထွမ်ႇတြႃး ၸဝ်ႈဢၢင်ႈမိူဝ်းသိမ်းဢဝ်ႁိူၼ်းၶႃႈ ဢမ်ႇၸႂ်ႈႁႃႉၼႆ ၸႂ်ႈၼႆ။ ၶုၼ်ၵေႃႈ မၼ်းၵေႃႈဢမ်ႇဢၢႆ မၼ်းၵေႃႈၶႂ်ႈလႆႈ မၼ်းဢမ်ႇဢၢႆၼေႃႈ။ ၸႂ်ႈယဝ်ႉၼႆ ၶူဝ်းႁိူၼ်းၶႃႈၸိူဝ်းၼၼ်ႉၼႆ ၶူဝ်းၶႃႈၼႆႉ မဵဝ်းဢၼုၺၢတ်ႈပၼ်ၼႆ ၽႂ်ဢဝ်ၵေႃႈဢမ်ႇလႆႈၶႃႈၼႆ။ ႁဵတ်းႁိုဝ်ဝႃႈဢမ်ႇလႆႈဢႃႈၼႆဝႃႈၼႃႇ။ မႃးႁၢင်ႈသိုၵ်းႁေ ဢၢင်ႈတိုၵ်းၵဝ်တႄႉတႄႉၼႃႇ ၼၼ်ႉၼႆၼႃႇ။ ၵဝ်ၼႆႉပဵၼ်ၶုၼ်ဢိူဝ်ႈၼႆ ႁဵတ်းႁိုဝ်ဝႃႈဢမ်ႇဢဝ်လႆႈၼႆ။ ၶုၼ်ဢၸႃႇတသၢတ်ႈၼႆႉ မၼ်းၵေႃႈႁႅင်းယႂ်ႇႁႅင်းလူင်တႄႉ။ ပေႃးမၼ်းၼင်ႈၶႆႇၵူတ်ႇၸိူင်ႉၼႆႁေ ၵျွၵ်းၶိုၼ်ႈဢႃႈ ၼိူဝ်ၵၢင်ႁၢဝ်ၼႆႉၼႆ မၼ်းၼင်ႈၶႆႇၵူတ်ႇႁေ ၵျွၵ်းၼႆႉ လႆႈ 18 သွၵ်ႇဢႃႈ တၢင်းသုင်မၼ်း။ ၶႂ်ႈၶႅမ်ႉဢီႈၸၼ်ႉၶျွင်းၵႂႃႇၼႃႇ။ ပေႃးမၼ်းသမ်ႉၸုၵ်းႁေ ၵျွၵ်းၼႆႉ ၶိုၼ်ႈလႆႈ 80 သွၵ်ႇဢႃႈ တၢင်းသုင်မၼ်းၼႆႉၼႃႇ။ မၼ်းႁႅင်းတၢၼ်ႇၼၼ်ႉဝႃႈ ၵဝ်ႁႅင်းတၢၼ်ႇၼႆႉ ႁဵတ်းဝႃႈဢမ်ႇလႆႈဢႃႈၼႆ။ ဢမ်ႇလႆႈ ၸဝ်ႈႁဝ်းၶႃႈၼႆႉ မၼ်းပဵၼ်ၵူၼ်းမဵဝ်းၼိုင်ႈဢေႃႈၼႆ။ ပေႃးၸဝ်ႈႁဝ်းဢမ်ႇယုမ်ႇၼႆၵေႃႈ ႁႂ်ႈဢဝ်တူၺ်းလႄႈၼႆဝႃႈ။ တီႈမိုဝ်းၶႃႈၼႆႉ ၵႂၢင်းသႅင်ၼႆႉ မွင်းၵူၺ်းၼႆႉ ၶႃႈသုပ်းဝႆႉ မီး 10 ဢၼ်ဝႃႈ ၼိုင်ႈၼိဝ်ႉ သုပ်းဝႆႉၼိုင်ႈဢၼ်ဝႃႈၼႆၼႃႇ။ ထွတ်ႇဢဝ်လႄႈၼႆ မႃးပဵၼ် ၶုၼ်ႁေႃၶမ်းၼႆႉၵေႃႈ မၼ်းၵေႃႈၶႂ်ႈလႆႈၼႃႇ မၼ်းၵေႃႈ ၶုၼ်ၼႆႉ ပေႃးၶႂ်ႈလႆႈမႃး မၼ်းမီးတၢင်းဢၢႆၼၼ်ႉၼႃႇ။ ႁႂ်ႈၼႃႈၽြႃးလူင်ပဵၼ်ၸဝ်ႈၼႆႉၵေႃႈ ပတ်ႉၶႅမ်ႉႁႂ်ႈလီငၢမ်းငၢမ်း ၸၼ်ဢဝ်မွင်းၵူၺ်း ႁၢင်ၸွပ်ႇ သထေးလူင်ၸေႃးတိၵၼၼ်ႉ ႁဵတ်းႁိုဝ်ၵေႃႈဢမ်ႇလႆႈ ႁိုင်သမ်ႉပေႃးၼႆႉတူၵ်းၵႂႃႇၼႆၼႃႇ။ ႁိုင်သမ်ႉပေႃးယွႆႉၽိုၵ်းၽိုၵ်းၵေႃႈ ဢလူဝ်း ဢမ်ႇလႆႈတႄႉဝႃႈ ဢမ်ႇလႆႈ ၸွင်ႇဢဝ်လႆႈ။ ၼႆႉၵေႃႈ ပိူဝ်ႈမၼ်းယွၼ်းသူးၵေႃႈပႃးၼၼ်ႉၼႃႇ ဢမ်ႇဢဝ်လႆႈၼႆ။ ၽိူဝ်ႇဝႃႈ သထေးၸေႃးတိၵၼႆႉ ပေႃးၸဝ်ႈၶႂ်ႈလႆႈၼႆၵေႃႈ တုင်းလႄႈ ဢဝ်ၽႃႈတူင်ႇၸဝ်ႈဝႆႉတုင်းလႄႈၼႆ။ ပေႃးမၼ်းဢဝ်ၽႃႈတုင်းၼႆၵေႃႈ သထေးလူင် ႁဵတ်းၼႆ သၼ်ႇမိုဝ်းဝႆႉ ယႃႇတူၵ်းၵႂႃႇ ပွၵ်ႉပွၵ်ႉပႅၵ်ႉပႅၵ်ႉ တင်း 10 ၶွၼ်ၼႆၼေႃႈ။ ပေႃးပဵၼ်ၼၼ်ၼႆ သထေးလူင်ၼႆႉၵေႃႈ ဝူၼ်ႉဝႃႈ ဢေႃႈ ၵဝ်ၼႆႉယူႇၵေႃႈ ဢႃႇယုၵဝ်ၵေႃႈ ၵႄႇမႃး လူဝ်ႇလႆႈႁႃၵၢၼ်လီယဝ်ႉ ၶုၼ်ၵေႃႈ တေၸင်းၵဝ်ၵႂႃႇမိူဝ်းၼႃႈၼႆႉ ဢမ်ႇပဵၼ်ၼႆ ၸင်ႇၵႂႃႇယွၼ်းၶုၼ်ဝႃႈ ၸဝ်ႈၶႃႈပဵၼ်သထေးၼႂ်းမိူင်းၸဝ်ႈၼႆႉၼႆ ၶႃႈၶႂ်ႈႁဵတ်းရႁၢၼ်းၶႃႈၼႆ ၶႂ်ႈႁဵတ်းသင်ၵေႃႈ ၶုၼ်ႁေႃၶမ်း ဢၸႃႇတသႃႇ လီယဝ်ႉ လီယဝ်ႉ ႁဵတ်းၽႂ်းၽႂ်းလႄႈ မၼ်းဢၼ်တေလႆႈႁေႃဝႆႉၼၼ်ႉၼႃႇၼေႃႈ။ ဝႃႈ ၸေႃးတိၵ မႃးႁဵတ်းရႁၢၼ်းဢဝ်ၼႆၵေႃႈ ၶတ်းၸႂ်ၵၢၼ်တြႃးၼႆႉၵေႃႈ ၵွပ်ႈပိူဝ်ႈမၼ်းယွၼ်းသူးဝႆႉ ၸဵမ်မိူဝ်ႈမၼ်းလႆႈလူႇဢွႆႈၼၼ်ႉၼႆႉ မၼ်းယွၼ်းသူး တီႈၸဝ်ႈပိတ်ႉၸေႇၵပုတ်ႉထႃႉ မၼ်းဝႃႈ ၸွမ်းၼင်ႇဢၼ်ၶႃႈလႆႈလူႇတၢၼ်းဢွႆႈၼႆႉ ႁႂ်ႈၶႃႈလႆႈၸမ်ပူၺ်ႇလူၺ်ႈ ၸီးၸိမ်ႇၽီ ၸီးၸိမ်ႇၵူၼ်း ၶႅမ်ႉၶႅမ်ႉလႅပ်ႈလႅပ်ႈသေယဝ်ႉ ႁႂ်ႈလႆႈႁူႉႁၼ်တြႃး ဢၼ်ၸဝ်ႈႁူႉၼၼ်ႉသေၵမ်းၼႆ ၸွင်ႇမၼ်းယွၼ်းသူးမႃး။ ၵွပ်ႈပိူဝ်ႈမၼ်းယွၼ်းသူးမႃးၸိူင်ႉၼၼ်ၼႆ ၵမ်းလိုၼ်းမႃးၵေႃႈ ၸႂ်ၶႂ်ႈႁဵတ်းတြႃးၼႆႉ မၼ်းလွင်ႈတၢင်းမၼ်း မၼ်းၽၢၼ်ႇပဵၼ်မႃး။ ပေႃးဢမ်ႇလႆႈယွၼ်းသူးမႃးၼႆ တႃႇတေၶႂ်ႈႁဵတ်းရသေႉရႁၢၼ်း တႃႇတေၶႂ်ႈႁဵတ်းၵၢၼ်တြႃးၼႆ ၸွင်ႇမၼ်းတေပဵၼ်လႆႈ။ ပုပ်ႉပေႇၸၵတပုၺ်ႇၺတႃႇ ၸမ်ဝႃႈ ၸိူဝ်းယေႃးၵီႇၶဝ် တင်းမူတ်းတင်းသဵင်ႈ ၸၢတ်ႈၵွၼ်ႇဝၼ်းလင် သင်ဝႃႈဢမ်ႇလႆႈႁဵတ်းၵၢၼ်လီႁေ ဢမ်ႇလႆႈယွၼ်းသူးမႃးဝႃႈ ႁႂ်ႈလႆႈႁဵတ်းၵၢၼ်တြႃး ႁႂ်ႈလႆႈတြႃးၼႆ ပေႃးဢမ်ႇမီးဝႃႈ ၸိူဝ်ႉၽၼ်း ဢၼ်ၶႂ်ႈလႆႈတြႃးၼၼ်ႉၼႆ ၸွင်ႇတေၽႅဝ်မႃးတီႈပၢင်တြႃးၼႆ ၽႅဝ်။ ပိူၼ်ႈၸၢင်ႈဢဝ်ၵေႃႈ တေပၼ်မႃးငိုၼ်းၵၼ်ၼႆၼႆ ၸွင်ႇတေမႃးလႆႈ။ ၵွပ်ႈပိူဝ်ႈသင်မႃးလႆႈၼႆ ၵွပ်ႈပိူဝ်ႈဢမ်ႇမီးၸိူဝ်ႉမၼ်း။ ၵွပ်ႈပိူဝ်ႈသင်ၼေႃႈ။ ပုပ်ႉပေႇၸၵတပုၺ်ႇၺတႃႇၼႆႉ ၵွပ်ႈပိူဝ်ႈၸၢတ်ႈၵွၼ်ႇဝၼ်းလင် မၼ်းမီးဝႆႉၸိူဝ်ႉၽၼ်းမၼ်းလႄႈ ပိူၼ်ႈတိုၵ်းၵႂႃႇၼႆၵေႃႈ ႁႂ်ႈမၼ်းၵႂႃႇၼႆၵေႃႈ ၼဵဝ်ၼိုၵ်းၼိုၵ်းဢေႃႈ ၸွင်ႇဝႃႈဢမ်ႇဝႃႈ။ ၵႂႃႇလႄႈ လီၵႂႃႇဢေႃႈၼႆ မၼ်းတေၵွပ်ႈၼႄ မၼ်းတေႁဵတ်းသင်ၼႄ မၼ်းတေၵွပ်ႈၼႄဝႃႈ။ ၸဝ်ႈသြႃႇသႅၼ်ဝီ ဢုပႃႇလေႃးၵမၼ်းဝႃႈ ယွၼ်ႉပိူဝ်ႈသင် ၸိူဝ်းသူၵေႃႈႁဝ်းႁႃးၼႆႉ သမ်ႉပႆႇႁွတ်ႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇလႆႈၼႆ ယွၼ်ႉပိူဝ်ႈၵွပ်ႈၼႆ ၸဝ်ႈဝႃႈ။ ယွၼ်ႉပိူဝ်ႈသင်ၼေႃႈ၊ ယွၼ်ႉပိူဝ်ႈၵွပ်ႈဢၼ်လဵဝ်ဝႃႈ။ ၵေႃႈၼႃႇ ၵႂႃႇလႄႈ ၵႂႃႇႁဵတ်းၵၢၼ်တြႃးလႄႈ ဢမ်ႇႁဵတ်းလႆႈ ႁဵတ်းသင်လႃႇၼႆ ၵွပ်ႈဢမ်ႇမီးၽႂ်ပႂ်ႉႁိူၼ်းၼႆၼႃႇ။ ၸွင်ႇၵွပ်ႈဝႃႈ ဢမ်ႇၵွပ်ႈဝႃႈ။ ၵမ်ႈၽွင်ႈ ၵႂႃႇလႄႈ ၵႂႃႇႁဵတ်းၵၢၼ်တြႃးလႄႈ ဢမ်ႇႁဵတ်းလႆႈ ႁဵတ်းသင်လႃႇၼႆ ၵွပ်ႈလူဝ်ႇၶၢႆၶူဝ်းၼႆႉ ၵွပ်ႈလူဝ်ႇႁႃငိုၼ်းၼႆႉၼႃႇဝႃႈ။ ၵမ်ႈၽွင်ႈ ဝူတ်ႈထဝ်ႈဢဝ်ၵႂႃႇလႄႈ သူဝူတ်ႈထဝ်ႈဢဝ် လီႁဵတ်းဢိူဝ်ႈ ဢမ်ႇပဵၼ်လႆႈ ႁဵတ်းသင်လႃႇ ၵွပ်ႈဢမ်ႇမီးၽႂ်ႁဵတ်းၵေႃႉလၢၼ် ႁဵတ်းၼႆၼၼ်ႉၼႃႇ။ ၸွင်ႇၵွပ်ႈ ဢမ်ႇၵွပ်ႈ။ ပေႃးၵုမ်ႇၵွပ်ႈဢုတိတ်းတိတ်းလႄႈ ၸွင်ႇတေၸၢင်ႈႁဵတ်းလႆႈ ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢမ်ႇၸၢင်ႈႁဵတ်းလႆႈ။ ၼႆႉ မုၼ်မၼ်းပၢၼ်လင် မီးၵေႃႈလႆႈဝႃႈၼေႃႈ။ သထေးၸေႃးတိၵၼႆႉလႄႈ မုၼ်မၼ်းပၢၼ်လင် မၼ်းတိုၵ်းသူၼ်းမႃးလႄႈ မၼ်းၵေႃႈၸင်ႇဢွၵ်ႇၸႂ် ၶႂ်ႈႁဵတ်းရႁၢၼ်းမႃး ႁဵတ်းရႁၢၼ်း ပေႃးႁိုင်ပေႃးၼၢၼ်း မၼ်းၵေႃႈႁွတ်ႈထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၵႂႃႇပႅတ်ႈ ပဵၼ်ရႁၢၼ်းတႃႇ။ ပေႃးဝႃႈမၼ်းၸုၼ်ႉပႅတ်ႈ မႃးႁဵတ်းရႁၢၼ်းယဝ်ႉၼႆၵေႃႈ ဢသၢၵ်ႈတသၢတ်ႈၼၼ်ႉ ထၢင်ႇဝႃႈမၼ်းတေလႆႁၢင်ႈႁေႃၶႅမ်ႉၶႅမ်ႉၼႆ ၸဝ်ႈမၼ်းမီးၼႆၵေႃႈ ႁၢင်ႈႁေႃၸိူဝ်းၼၼ်ႉ ႁၢႆပႅတ်ႈမူတ်းဢႃႈ။ ဢၼ်ပဵၼ်မေးမၼ်း ၼၢင်းၵုၼ်ၼႃႈႁွင်ႇၼၼ်ႉၼႆၵေႃႈ ၽီၶဝ်ဢဝ်မိူဝ်းသူင်ႇၶိုၼ်းၼႆ ၵိုတ်းႁၢင်ႈၼႆ ၵိုတ်းဢွင်ႈလိၼ်ပဝ်ႇဝႆႉဝႃႈၼႆ။ ပေႃးဢမ်ႇမီးၵၢမ်ႇၼႆၵေႃႈ ႁၼ်ယူႇၵေႃႈ ၸွင်ႇၸၢင်ႈလႆႈ ၸၢင်ႈလႆႈ။ ၸင်ႇဝႃႈ ပုပ်ႉပေႇၸၵတပုၺ်ႇၺတႃႇၼႆ လူဝ်ႇလႆႈမီး၊ ပေႃးဢမ်ႇမီးဢၼ်ၼႆႉမႃးၼႆၵေႃႈ ႁဵတ်းသင်ၵေႃႈဢမ်ႇလႆႈ။ ၸင်ႇဝႃႈ ႁၢင်ႈႁႅၼ်း ဢၼ်ဝႃႈၼႆႉ ၼႆႉပွင်ႇဝႃႈ ပုပ်ႉပေၸၵတပုၺ်ႇၺတႃႇ။ ၽြႃးပဵၼ်ၸဝ်ႈဝႃႈ ပုပ်ႉပေၸၵတပုၺ်ႇၺတႃႇၼႆႉ ၸိူဝ်းသူၵေႃႈႁဝ်းႁႃး ယႃႇပေၵႂႃႇဝႃႈ ၵၢမ်ႇဝၼ်းလင်ဢၼ်လဵဝ်ၵူၺ်း။ ပိတ်ႉၸုပၼ်ႇၵၢမ်ႇယၢမ်းလဵဝ်ၼႆႉ ဢၼ်ႁဝ်းႁၢင်ႈႁႅၼ်းၼႆႉ ႁဵတ်းဝႆႉၼၼ်ႉ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ပဵၼ်မင်ႇၵလႃႇ တႃႇတေၶိုၼ်ႈယႂ်ႇမႂ်ႇသုင်ဝႃႈ။ မိူၼ်ၼင်ႇဝႃႈ လုၵ်ႈႁဵၼ်းၵေႃႉၼိုင်ႈ လုၵ်ႈႁဵၼ်းၸၼ်ႉ 10 ၵေႃႉၼိုင်ႈ မၼ်းၶႂ်ႈဢွင်ႇၸၼ်ႉ 10 ဝႃႈၼႆၸိုင် ၸွင်ႇမၼ်းလႆႈႁၢင်ႈႁႅၼ်းဝႆႉ ထၢၼ်ႈတၢင်းၼႃႇ။ ထုၵ်ႇလီၶိုၼ်ႈၸူႇသိၼ်ႇၵေႃႈၶိုၼ်ႈ၊ ထုၵ်ႇလီၵႂႃႇယူႇဢသွင်ႇၵေႃႈ ၵႂႃႇယူႇႁူင်းသဝ်းၼႆၵေႃႈယူႇ၊ ထုၵ်ႇလီဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ၵႆႉၵႆႉတူၺ်းလိၵ်ႈၼႆ လႆႈႁၢင်ႈႁႅၼ်းဝႆႉ ၸဵမ်မိူဝ်ႈပွႆးထၢမ်လိၵ်ႈပႆႇထိုင်ၼၼ်ႉၼႆ။ ဢၼ်ႁၢင်ႈႁႅၼ်းဝႆႉၸိူင်ႉၼႆၼႆႉ မၼ်းပဵၼ်ပုၼ်ႈတႃႇႁင်ၼႆ ပဵၼ်ပုၼ်ႈတႃႇတေဢွင်ႇပွႆးထၢမ်လိၵ်ႈဝႃႈ။ ဢၼ်ႁၢင်ႈႁႅၼ်းဝႆႉ ထႃႈဢၼ်တၢင်းၼႆႉ မဵဝ်းၼႆႉၼႆ ၽြႃးပဵၼ်ၸဝ်ႈဝႃႈ ပုပ်ႉပေႇၸၵတပုၺ်ႇၺတႃႇၼႆႉ ၼႆႉပဵၼ်မင်ႇၵလႃႇလီယဝ်ႉဝႃႈ။ ၵႂၢမ်းၶေႃႈၼႆႉၼႆ ၽႂ်တေထဵင်လႆႈ။ ပေႃးၶႂ်ႈထိုင်တီႈယွတ်ႈ ႁွတ်ႈတီႈၽၢႆၶႂ်ႈဢွင်ႇ ၵၢၼ်သင်သေဢမ်ႇဝႃႈၼႆ ပေႃးဢမ်ႇမီးဝႆႉ ၵၢၼ်ႁၢင်ႈႁႅၼ်းဝႆႉ ထႃႈဢွၼ်တၢင်းၼႆ ၸွင်ႇတေဢွင်ႇလႆႈ။ ဢမ်ႇဢွင်ႇလႆႈ။ မိူၼ်ၸိူင်ႉၵူၼ်းတေပိတ်ႉမၢၵ်ႇၼင် ႁဝ်းဝႃႈၼႆလႄႈ ပေႃးပိူၼ်ႈတိုင်ႈဝိတ်ႉၼႆ ၵႂႃႇၶဝ်ႈပိတ်ႉၵမ်းလဵဝ်ၼႆ ၸွင်ႇတေပေႉပိူၼ်ႈလႆႈ။ မိူဝ်ႈပႆႇပဵၼ်ပွႆးမၢၵ်ႇၼင်ၼၼ်ႉၼႆ လႆႈၽိုၵ်းဝႆႉတႄႉတႄႉ ၽိုၵ်းသၼ်းဝႆႉ ၽိုၵ်းပိတ်ႉဝႆႉ။ ပေႃးဢမ်ႇၽိုၵ်းဝႆႉတႄႉတႄႉဝႃႈဝႃႈၼႆ ၸွင်ႇတေပေႉလႆႈ။ ဢမ်ႇပေႉလႆႈ။ ၽြႃးပဵၼ်ၸဝ်ႈဝႃႈ ပုပ်ႉပေႇၸၵတပုၺ်ႇၺတႃႇၼႆ ႁဝ်းလူဝ်ႇလႆႈႁဵတ်းဝႆႉ ထႃႈဢွၼ်တၢင်းၼႆ မၼ်းၸင်ႇတေထိုင်တီႈယွတ်ႈ ႁွတ်ႈတီႈပၢႆ။ ပေႃးဝႃႈၶတ်းၸႂ်ႁဵတ်းဝႆႉ ထႃႈဢွၼ်တၢင်းၼၼ်ႉ ၵၢၼ်ဢၼ်လႂ်သေဢမ်ႇဝႃႈၼႆ ဢၼ်ၼႆႉ ပေႃးဝႃႈပွင်ႇၸႂ်ႁေ ၶတ်းၸႂ်ႁဵတ်းဝႆႉ ထႃႈဢွၼ်တၢင်းၼႆ ၵၢၼ်လေႃးၵီႇၵေႃႈယဝ်ႉ ၵၢၼ်လေႃးၵုတ်ႉတရႃႇၵေႃႈယဝ်ႉၼႆ ၼႆႉပဵၼ်မင်ႇၵလႃႇလီယဝ်ႉဝႃႈ။ မင်ႇၵလႃႇၼႆႉ ပဵၼ်ပုၼ်ႈတႃႇ မုၼ်းလႅင်းၶိုၼ်ႈယႂ်ႇမႂ်ႇသုင်ၼႆ ၼႆႉပဵၼ်မင်ႇၵလႃႇလီၼႆ ၸင်ႇဝႃႈ ၵၢၼ်လွင်ႈလႂ်သေဢမ်ႇဝႃႈ ၵၢၼ်ဝၢၼ်ႈမိူင်းသေဢမ်ႇဝႃႈ ၵၢၼ်ၸိူဝ်ႉၶိူဝ်းသေဢမ်ႇဝႃႈ ၼေႃႈ ၵၢၼ်ၵိၼ် ၵၢၼ်ၵႃႉၵႃႉၶၢႆၶၢႆသေဢမ်ႇဝႃႈ ပေႃးဝႃႈႁဝ်းဢမ်ႇႁၼ်ဝႆႉထႃႈႁေ ဢမ်ႇမေႃႁၢင်ႈလွၵ်းမၼ်းဝႆႉၼႆ ၸွင်ႇႁဝ်းတေၶိုၼ်ႈယႂ်ႇမႂ်ႇသုင်လႆႈ။ ၵွပ်ႈပိူဝ်ႈၸိူင်ႉၼႆ တြႃးၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၵႅၼ်ႇၸဝ်ႈႁေႃးမႃးၼႆႉ မၼ်းတူၵ်းလိုၼ်းသေပွၵ်ႈ ၸွင်ႇတူၵ်းလိုၼ်း။ ၵမ်ႈၽွင်ႈဢၼ်တေဝႃႈ တြႃးၽြႃးပဵၼ်ၸဝ်ႈႁေႃးမႃး ၸဵမ်မိူဝ်ႈပၢၼ် ပီပွင်း 2500 ပၢႆ မၼ်းၶိုတ်းၵၢပ်ႈဢေႃႈ ၸွင်ႇတေဝႃႈလႆႈ။ ၵွပ်ႈပိူဝ်ႈႁဝ်းဢမ်ႇတူၺ်းၼႃႇ မင်ႇၵလႃႇ တြႃးၽြႃးပဵၼ်ၸဝ်ႈႁေႃးမႃးၼႆႉ ၽၢႆႇလေႃးၵီႇ ၽၢႆႇလေႃးၵုတ်ႉ မၼ်းတဵမ်ထူၼ်ႈမူတ်းဢႃႈ။ သင်ဝႃႈႁဝ်းမေႃၸွမ်းၼႆလႄႈ တႃႇႁဝ်းတေတူၵ်းတႅမ်ႇ ၸွင်ႇတေမီး မီး။ မိူၼ်ၼင်ႇႁဝ်းမႃးတူၺ်းလႄႈ ဢၼ်မိူဝ်ႈၼႆႉ ၸဝ်ႈမႃးႁေႃးၼႆဝႃႈ ဢၼ်မိူဝ်ႈဝႃးၼႆႉၵေႃႈလႆႈဢႃႈ ပတိရူႇပတေႇသၼႆႉ ဢွင်ႈတီႈသၢင်ႇထုၵ်ႇၼႆႉ ပေႃးဝႃႈၺႃးတီႈၼႆႈ ၸင်ႇတေၶိုၼ်ႈယႂ်ႇယဝ်ႉၼေႃႈ။ ပုပ်ႉပေႇၸၵတပုၺ်ႇၺတႃႇ ၵၢၼ်သင်သေဢမ်ႇဝႃႈ ပေႃးဝႃႈႁဝ်းႁဵတ်းဝႆႉထႃႈၼႆ မၼ်းၸင်ႇတေထိုင်တီႈယွတ်ႈ ႁွတ်ႈတီႈပၢႆ ၸင်ႇတေၶႅမ်ႉလႅပ်ႈၼႆ ၸင်ႇဝႃႈ ႁဝ်းလူဝ်ႇလႆႈပွင်ႇၸႂ် ၸင်ႇဝႃႈ တြႃးၽြႃးပဵၼ်ၸဝ်ႈၼၼ်ႉၼႆ မၼ်းၶိုတ်းၵၢပ်ႈတႃႇသေႇဝႃႈ။ ၸွင်ႇၶိုတ်းၵၢပ်ႈႁႃႉ ဢမ်ႇၶိုတ်းၵၢပ်ႈႁႃႉ။ ၵွပ်ႈႁဝ်းဢမ်ႇတူၺ်းၼၼ်ႉၼႆ ႁဝ်းဢမ်ႇၶိုတ်းၵၢပ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈႁဝ်းဢမ်ႇထွမ်ႇတြႃး ၵွပ်ႈႁဝ်းဢမ်ႇႁူႉၼၼ်ႉၼႆ ႁဝ်းၸင်ႇဝႃႈ ထၢင်ႇဝႃႈ တြႃးၽြႃးပဵၼ်ၸဝ်ႈၼႆႉ ဢမ်ႇၶိုတ်းၼႆ ဝႃႈၼၼ်။ ဢၼ်ဝႃႈ ၽြႃးပဵၼ်ၸဝ်ႈဝႃႈၼႆ ပေႃးဝႃႈမီးလွင်ႈတၢင်းႁၢင်ႈႁႅၼ်းဝႆႉထႃႈၼႆၸိုင် တၵ်းတေပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်မိူဝ်းၼႃႈၼႆ။ ႁဝ်းတူၺ်းၶုၼ်ၽီၼၢင်းၽီၶဝ်ၸိူဝ်းၼႆႉ ၵႂၢမ်းဢၼ်ၽြႃးပဵၼ်ၸဝ်ႈဝႃႈၼႆႉၼႆ ၶဝ်ၵေႃႈဢမ်ႇထဵင်လႆႈ ၸွင်ႇထဵင်လႆႈ။ မိူၼ်ၸိူင်ႉၸဝ်ႈမႁႃႇမွၵ်ႉၵလၢၼ်ႇ ၶိုၼ်းမိူဝ်းၽႅဝ်မိူင်းၽီ မိူဝ်းထၢမ်တူၺ်းၶုၼ်ၽီၼၢင်းၽီၶဝ် ႁေႃသူၼႆႉ ၸိုင်ပေႉမႃးၶိုၵ်ႉမႃးၶႅမ်ႉငဝ်းမၼ်းပေႉႁိုဝ် သူလႆႈလူႇတၢၼ်းႁင် ထၢမ်ၶဝ်။ ၶဝ်ဝႃႈ မိူဝ်ႈႁဝ်းပဵၼ်ၵူၼ်းၼၼ်ႉ ႁဝ်းၶႃႈလႆႈလူႇ ၶဝ်ႈဢွၼ်ႇၼိုင်ႈၸေႃႉၶႃႈ လႆႈလူႇတၢၼ်းၼၼ်ႉ ၶဝ်လႆႈႁၢင်ႈႁႅၼ်းတၢၼ်းၼၼ်ႉၵူၺ်းၼႆ ၼေႃႈ လႆႈမိူဝ်းၸမ်ၵူၺ်ႈမိူင်းၽီၼႆ ပေႃးဢမ်ႇမီးလွင်ႈႁၢင်ႈႁႅၼ်းဝႆႉၼႆ ၸွင်ႇတေလႆႈတၢင်းလီၸိူင်ႉၼၼ် လႆႈ။ ၸင်ႇဝႃႈ ႁဝ်းလူဝ်ႇႁဵတ်းၵၢၼ်သင်သေဢမ်ႇဝႃႈ လၢမ်းလိမ်းႁဵတ်းၼၼ်ႉ ၼၼ်ႉဢမ်ႇၸႂ်ႈမင်ႇၵလႃႇ။ ဢၼ်လၢႆးႁၢင်ႈႁႅၼ်းၼႆႉ ပေႃးဢဝ်လၢႆးၵႂၢမ်းၵၢပ်ႈပၢၼ်တီႈလဵဝ်ဝႃႈၼႆ ပိူၼ်ႈႁွင်ႉႁၢင်ႈၼႆ ပိူၼ်ႈႁွင်ႉ လၢႆးမႁႃႇၽိဝ်ႇႁႃႇ။ လၢႆးႁၢင်ႈၵေႃႈ မႁႃႇၽိဝ်ႇႁႃႇၼၼ်ႉ ပဵၼ်လၢႆးၶၢဝ်းၵႆ။ ႁဝ်းတေႁဵတ်းၼႃႈၵၢၼ်ၼိုင်ႈဢၼ်ၼႆ ႁဝ်းလူဝ်ႇႁၢင်ႈႁႅၼ်းဝႆႉၵႆၵႆ ႁဵတ်းၵႂႃႇ ႁၼ်ၵႆၵႆ ႁဵတ်းဝႆႉထႃႈၼၼ်ႉ မၼ်းၸင်ႇတေၸဵဝ်း ႁူႉတီႈပွင်ႇမၼ်း မၼ်းၸင်ႇတေထိုင်တီႈယွတ်ႈ ႁွတ်ႈတီႈပၢႆ ၸင်ႇတေဢွင်ႇၵူႈပိူင်ယဝ်ႉၼႆ။ ႁဝ်းမႃးတူၺ်း မႁႃႇၽိဝ်ႇႁႃႇလူင် ဢၼ်ၽြႃးပဵၼ်ၸဝ်ႈ ၸဝ်ႈၵေႃးတမႁဝ်း မၼ်းၸဝ်ႈတမ်းၽႅၼ်ၵၢၼ်မၼ်းၼႆ ႁၢင်ႈႁႅၼ်းမႃး ပုပ်ႉပိၸၵတပုၺ်ႇၺတႃႇမၼ်းၼၼ်ႉၼႆ မၼ်းၸဝ်ႈတမ်းၽႅၼ်ၵၢၼ်မၼ်း ဢၼ်ႁွင်ႉဝႃႈ သီႇမၼ်ႇၵိင်းမၼ်းၸဝ်ႈၼႆႉၼႆ မၼ်းၸဝ်ႈတမ်းႁိုင်သေပိူၼ်ႈၼႃႇ။ တမ်းမႃးၵႃႈႁိုဝ်ၼႆ သီႇသင်ႇၶေႇပၢႆသႅၼ်ၵမ်ႇၽႃႇ။ တမ်းမႃးၵႃႈႁိုဝ်ၵေႃႈ ၶတ်းၸႂ်ႁဵတ်းမႃးၵၢၼ်လီ ၸင်ႇဝႃႈ ထိုင်တီႈမၼ်းၸဝ်ႈ သမ်ႉလႆႈပဵၼ်ၽြႃးႁေ ဢွၼ်ဢဝ်သတ်ႉတဝႃႇတင်းသဵင်ႈ ဢွၵ်ႇမူၼ်ႉပူၼ်ႉလွတ်ႈၵႂႃႇၼႆၼႆႉ ပေႃးဢမ်ႇမီးၵၢၼ် ပုပ်ႉပိၸၵတပုၺ်ႇၺတႃႇ လႆႈႁဵတ်းဝႆႉထႃႈၼႆ ၸွင်ႇတေပဵၼ်လႆႈ ပဵၼ်လႆႈ။ ၵၢၼ်လေႃးၵီႇၵေႃႈမိူၼ်ၼႆ ၵၢၼ်လေႃးၵုတ်ႉတရႃႇၼႆႉ ၸိူဝ်းသူၵေႃႈဝႃႈ ႁဝ်းတေမႃးႁဵတ်းၵၢၼ်တြႃးၼႆ ပေႃးဝႃႈႁဝ်းဢမ်ႇမီးၵၢၼ်ႁၢင်ႈႁႅၼ်းဝႆႉထႃႈၼႆ ၸွင်ႇမၼ်းတေပဵၼ်လႆႈ ပဵၼ်လႆႈ။ ၵမ်ႈၽွင်ႈၼႆႉ သမ်ႉတေဝႃႈ ဢူဝ်း ၵၢၼ်တြႃး ၵၢၼ်ဝိပသ်သၼႃႇၼႆႉ ႁဝ်းဢမ်ႇပယၢမ်ႈႁဵတ်းႁေပေႃး သမ်ႉဝႃႈၸိူင်ႉၼႆလႄႈ ၸွင်ႇဝႃႈဢမ်ႇဝႃႈ။ ယွၼ်ႉပိူဝ်ႈသင် သမ်ႉဢမ်ႇယၢမ်ႈႁဵတ်း ပေႃးဝႃႈၸိူင်ႉၼႆ တီႈၶဝ် ၶဝ်သမ်ႉတေတွပ်ႇဝႃႈႁိုဝ်လႃႇ ၵွပ်ႈပိူဝ်ႈဢမ်ႇႁဵတ်းၼၼ်ႉ။ ပေႃးဢမ်ႇႁဵတ်း သမ်ႉၸွင်ႇတေယၢမ်ႈ ယၢမ်ႈ။ ၵႃႈၵွၼ်ႇတွၼ်းဢွၼ် ပေႃးဢမ်ႇၽိုၵ်းဝႆႉဢိတ်း ၸွင်ႇတေမီးလွင်ႈၶႂ်ႈႁဵတ်းမၼ်း မီး။ မိူဝ်ႈလႂ်ႁဝ်းၽိုၵ်းတူၺ်း ၽိုၵ်းတူၺ်း ၽိုၵ်းတူၺ်း မၼ်းၸင်ႇတေမေႃမႃး။ ဢၼ်ၼၼ်ႉ ၵၢၼ်ႁၢင်ႈႁႅၼ်း ဢၼ်ၼၼ်ႉ ႁဝ်းလူဝ်ႇႁၢင်ႈႁႅၼ်းဝႆႉ။ ပေႃးဢမ်ႇႁၢင်ႈႁႅၼ်းဝႆႉၼႆ ႁဝ်းႁဵတ်းၵၢၼ်သင်ၼႆၵေႃႈ မၼ်းတႃႇတေဢွင်ႇၼၼ်ႉမီး တႃႇတေပဵၼ်မင်ႇၵလႃႇၼၼ်ႉ မၼ်းတိုၼ်းဝႃႈဢမ်ႇမီးလႆႈ။ ၵမ်းၼႆႉ ယေႃးၵီႇၶဝ် ဢွၼ်ၵၼ်မႃးၼင်ႈတြႃးၼႆ ၼႆၵေႃႈ ပုပ်ႉပေႇၸၵတပုၺ်ႇၺတႃႇၼႆႉ မၼ်းပွင်ႇဝႃႈ ဢၼ်ႁဝ်းႁဵတ်းဝႆႉ မိူဝ်ႈဝႃးၼၼ်ႉ မၼ်းမႃးၵုမ်ႇမိူဝ်ႈၼႆႉ ၸွင်ႇၵုမ်ႇၵုမ်ႇ။ ဢၼ်ႁဝ်းႁဵတ်းႁေ မိူဝ်ႈပူၼ်ႉမႃး 1 ဝၼ်း 2 ဝၼ်း 3 ဝၼ်း 4 ဝၼ်းၼၼ်ႉၼႆႉ ၶိုၼ်းမႃးၵုမ်ႇၶိုၼ်းမိူဝ်ႈၼႆႉဢႃႈ ၸွင်ႇၵုမ်ႇမႃး ဢမ်ႇၵုမ်ႇမႃး။ ပုပ်ႉပေႇၸၵတပုၺ်ႇၺတႃႇၼႆႉ ဢၼ်လႆႈႁဵတ်းဝႆႉထႃႈၸိူဝ်းၼၼ်ႉ မၼ်းဢမ်ႇပႅတ်ႈလၢႆ ၸွင်ႇမၼ်းပႅတ်ႈလၢႆ။ ႁဝ်းမႃးတူၺ်း ယေႃးၵီႇၶဝ်မႃးၼင်ႈတြႃး ႁၢင်ႈႁႅၼ်း ႁၢင်ႈၽႂ်ႁၢင်ႈမၼ်းၼႃႇ။ ၸဵမ်မိူဝ်ႈမႃးဝႆႈၽြႃးယဝ်ႉၼႆ ၶၢမ်ႇပတိၺိၺ်ႇယဝ်ႉ ၶႅမ်ႉလႅပ်ႈလီလီငၢမ်းငၢမ်းယဝ်ႉ ဢရထ ဢရထၽူဝ်ႇ လေႃးၵုတ်ႉတရၺၢၼ်ႇ တူၵ်းမႃး တမ်းၵၢင်ဢူၵ်းၼႆႉသေ ထူပ်းႁၼ်ဢႃႇယုင်ႇၼိပ်ႉပၢၼ်ႇ ၸိူဝ်းၼႃႈတၼ်းတႃ ၸိူဝ်းၼင်ႇၶၢဝ်းယၢမ်း 1 ဝၼ်းတဵမ်ထူၼ်ႈၼႆႉ ဢေႇၵႃႇၼမ်ႇႁၢင်ႈ သေၵမ်းတီႈၶႃႈၼေႃႈ ၼႆ ပေႃးဝႃႈၸိူင်ႉၼႆယဝ်ႉၼႆ ယေႃးၵီႇၶဝ် ႁၢင်ႈႁႅၼ်းဝႆႉထႃႈယဝ်ႉ ၸွင်ႇႁႅၼ်းဢမ်ႇႁႅၼ်း။ ႁႅၼ်းၼႆ ဝၼ်းတေၸႃႉမႃးၼင်ႈၼၼ်ႉၼႆ ဢေႃႈ ၵေႃႈမႃးၼင်ႈ ပိူၼ်ႈတမ်းမၼ်းၵေႃႈ ႁႂ်ႈသိူဝ်ႇမၼ်းၵေႃႈ သၢတ်ႇၽိုၼ်လဵဝ်ဝႆႉမေႃး ၼႆၼႃႇၼေႃႈ။ ၵေႃႈမႃးပတ်ႉ 1 ၼႃႇရီႇၼႆႉ ဢလူဝ်း ၶၢၼ်ၸႂ်ၼႃႇၼႆႉ ဢမ်ႇပႆႇသႂ်ႇမႃး ၶဝ်ႁၢင်ႈႁႅၼ်းဝႆႉၼႆႉ ဢမ်ႇပႆႇၶႅမ်ႉၵေႃႈ တေႁႅၼ်းဢဝ်ႁင်းၵူၺ်း ၼႆၼၼ်ႉၼႃႇၼေႃႈ။ ထိုင်ထႅင်ႈၶိင်ႇမႃး မႃးႁၢင်ႈႁႅၼ်းဝႆႉႁင်းၵူၺ်း မၼ်းဢဝ်မႃးၽႃႈၵွပ်ႉၼႃဢိတ်းၼေႃႈ။ မၼ်းႁၢင်ႈႁႅၼ်းဝႆႉႁဵတ်းသင်ၼႆ ပုၼ်ႈတႃႇမၼ်းတေႁဵတ်းၵၢၼ်မၼ်း ထိုင်တီႈယွတ်ႈႁွတ်ႈတီႈပၢႆ 1 မွင်း ႁႂ်ႈမၼ်းၶႅမ်ႉၶႅမ်ႉၼၼ်ႉ မၼ်းဢၼ်ႁႂ်ႈမၼ်းလႆႈၼၼ်ႉၼႃႇ။ ၼေႃႈ ဢဝ်ၽႃႈၵွပ်ႇၼႃဢိတ်းမႃးႁမ်ႉၼႆႉ ၵမ်းၼႆႉၼႆႉၵေႃႈ ႁၢင်ႈႁႅၼ်းၼႆႉ ၵျႃႉၼႆႉ မႃးမႄးတူၺ်းတူဝ်ႁဝ်းလီလီၵမ်းၼႆႉ ၸွင်ႇႁၢင်ႈႁႅၼ်းၼႃႇ ဢမ်ႇႁၢင်ႈႁႅၼ်းၼႃႇ ႁၢင်ႈႁႅၼ်းတူၺ်း မိူဝ်ႈဝႃးၵေႃႈ ၼင်ႈဢဝ်တိၼ်ၵေႃႈ ၶွၼ်ၶႂႃဢွၵ်ႇၼႆႉ ဢမ်ႇပႆႇၸႂ်ႈ၊ မိူဝ်ႈၼႆႉ လူဝ်ႇဢဝ်ၶွၼ်သၢႆႉဢွၵ်ႇ ၼႆၼေႃႈ။ ႁိူၺ်း ထၢင်ႇဝႃႈတေၵျႃႉ ဢမ်ႇၵျႃႉၵေႃႈ ႁၢင်ႈႁႅၼ်းဝႆႉၼႃႇ၊ ႁၢင်ႈႁႅၼ်းၽႂ် ႁၢင်ႈႁႅၼ်းမၼ်းၼၼ်ႉၼႃႇၼေႃႈ။ ၼႆႉမၼ်းပဵၼ် မင်ႇၵလႃႇၵေႃႈၼႃႇ၊ မင်ႇၵလႃႇ ႁင်းၽႂ်ႁင်းမၼ်းၵေႃႈ ၼႆၵေႃႈ မၼ်းပဵၼ်ၵၢၼ်ႁၢင်ႈႁႅၼ်း ပုၼ်ႈတႃႇႁဝ်းတေၼင်ႈလႆႈၵၢၼ်တြႃးၼၼ်ႉ မၼ်းမိူၼ်ၸိူင်ႉႁဝ်း ၽိုၵ်းၶီႇလႅင် ၽိုၵ်းၶီႇသပိၼ်းၼၼ်ႉ မိူဝ်ႈလူမ်ႉၵေႃႈမီး မိူဝ်ႈလုၵ်ႉၵေႃႈမီး မိူဝ်ႈၸဵပ်းၵေႃႈမီးၵေႃႈ ၸင်ႇဝႃႈ ဢမ်ႇဝႃႈ မၢင်ၵမ်းၵေႃႈ ၼႃႈၶႅင်ႈလွၵ်ႈ ႁူဝ်ၶဝ်ႇလွၵ်ႈၵေႃႈ မၼ်းၶီႇလႅင်ၼၼ်ႉ ၼႆႉၼႆႉ ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼႆဢႃႈ။ မၢင်ပွၵ်ႈမႃး ႁၢင်ႈႁႅၼ်း ႁဝ်းဢဝ်ၸႂ်ဝႃႈ ႁဝ်းထၢင်ႇဝႃႈ မၼ်းတေၵျႃႉၵေႃႈ ဝတ်ႉတူၺ်း ၽႃႈၵွပ်ႇၼႃဢိတ်းၼိုင်ႈ မိူဝ်ႈၼႆႉၼႆႉၼေႃႈ မၢင်တူၺ်း ဢလူဝ်း သမ်ႉလိူတ်ႇလိူတ်ႇမႆႈမႆႈ ၸဵပ်းၵႂႃႇမႃးၶျေႃႉ ဢၼ်ပႆႇၸႂ်ႈၼႆႉ မႃးၶွၼ်ၶႂႃၼႆႉ ထၢင်ႇၶႂ်ႈၸဵပ်းႁႅင်းဢိတ်း ၵေႃႈတေမွၼ်ထႅင်ႈဢိတ်းၵွၼ်ႇၼႆၼေႃႈ။ ဢဝ်ၸဵမ်တူင်ႇသႂ်ႇပၼ်ထႅင်ႈဢိတ်းၼႆ။ ၼၼ်ႉပဵၼ်ၵၢၼ်ႁၢင်ႈႁႅၼ်းၼႃႇၼႆႉ ၵၢၼ်ႁၢင်ႈႁႅၼ်းယေႃးၵီႇၶဝ်။ ၵူၺ်းၵႃႈ ဢၼ်ႁဝ်းႁၢင်ႈႁႅၼ်းၼႆႉၵေႃႈ သင်ၸိူဝ်ႉဝႃႈ ဢမ်ႇမႅၼ်ႈလွင်ႈမၼ်းၼႆ ႁၢင်ႈႁႅၼ်းၼၼ်ႉၵေႃႈ ပဵၼ်ႁၢင်ႈႁႅၼ်းပႅတ်ႈလၢႆယဝ်ႉ။ ၸွင်ႇတေထိုင်တီႈ ထိုင်တီႈ ၼႆႉတႄႉ ၸဝ်ႈၶဝ်ဝႃႈ ဢဝ်ယေႃးၵီႇၶဝ်ဝႃႈ ၶႂ်ႈႁၢင်ႈၸိူင်ႉႁိုဝ်ႁႃႉ။ ပေႃးၶႂ်ႈလႆႈၽႃႈၵွပ်ႇၼႃမႃး ယွၼ်းတီႈၸဝ်ႈထႅင်ႈ ၸဝ်ႈတေၸွႆႈပၼ်ၼႆ။ ၼႆႉယေႃးၵီႇၶဝ် ႁၢင်ႈႁႅၼ်းႁၢင်ႈၵူၺ်းၼႃႇ မၢင်တူၺ်း ဝႃႈတူၺ်းလၢႆးၽႂ်လၢႆးမၼ်း ဢၼ်ပိူၼ်ႈဝႃႈ မေႃဢမ်ႇသဵင်ႈ မႆႈသဵင်ႈ ဢၼ်ၼၼ်ႉၼႃႇၼေႃႈ။ မေႃတႄႉၵေႃႈဢမ်ႇသဵင်ႈ ၶၢဝ်းယၢမ်းတႄႉၵေႃႈၸမ်သဵင်ႈဢႃႈ။ ဝႃႈတူၺ်း ဢဝ်ၸႂ်ႁဝ်းဝႃႈ ႁဝ်းမေႃႁၢင်ႈႁႅၼ်းၸိူင်ႉႁိုဝ် ဝႃႈတူၺ်း ၼိုင်ႈၵေႃႈႁႆႈတူၺ်း ၼိုင်ႈလၢႆးၼၼ်ႉ ထၢင်ႇဝႃႈမၼ်းတေၵျႃႉၼႆ။ တူဝ်ႁဝ်းၼႆႉတႄႉ မၼ်းတိုၼ်းဢမ်ႇၵျႃႉႁေပွၵ်ႈ ၸွင်ႇမၼ်းၵျႃႉႁေ ၵျႃႉ ႁဝ်းမႃးၼင်ႈတူၺ်းၼိမ်ၼိမ်ၼႆႉ မၼ်းပေႃးလႅၵ်ႈလၢႆႈလူႉလႅဝ်ပၼ်ႁဝ်းတိၵ်းတိၵ်းဢႃႈ။ ၶိုၵ်ႉၶိုၵ်ႉယၢဝ်းယၢဝ်း ၼိုင်ႈၵမ်းပဵၼ်ၼိုင်ႈမဵဝ်း ၸဵပ်းမႃး လိူတ်ႇမႃး ၵူၼ်ႉမႃး မႆႈမႃး ႁဝ်းထၢင်ႇဝႃႈမၼ်းတေၵျႃႉၼႆ ၼင်ႈႁေဢႃႈ ၵဝ်ၼင်ႈၼႆႉ မၼ်းပႆႇၸႂ်ႈလၢႆးၼႆမႂ်း ပွၵ်ႈၼႆႉ မၢၵ်ႇၵွၵ်ႇဢွၵ်ႇမႃးဢဝ်ၼႆ ၼႆၼေႃႈ။ ၶႂ်ႈႁႂ်ႈမၼ်းႁၢႆ ၸွင်ႇၶႂ်ႈႁၢႆ ဢမ်ႇၶႂ်ႈႁၢႆ ႁႂ်ႈမၼ်းႁၢႆ။ ၵဝ်တေႁဵတ်းႁိုဝ်ႁၢင်ႈႁႅၼ်းၼႆ ႁႂ်ႈမၼ်းႁၢႆၼႆၼႆ လၢႆးႁၢင်ႈႁႅၼ်းႁႂ်ႈမၼ်းႁၢႆၼႆ ၵဝ်ႁူႉ ဢမ်ႇၶႂ်ႈဢႆၵေႃႈ ႁိုဝ်မေႃဢႆမႃး။ ၵူၺ်းၵႃႈ ပေႃးဢႆလႄႈ သမ်ႉမိူၼ်ပိူၼ်ႈယေႃးၵီႇဢႆၼႆၼႃႇ။ ၶဝ်သမ်ႉႁဵတ်းႁိုဝ်ဢႆ ၶဝ်သမ်ႉ လၢႆးဢႆၶဝ်ၼၼ်ႉ ပိူၼ်ႈႁွင်ႉဝႃႈ ဢႆယုၵ်ႉ ဢႆယိုတ်ႈဝႃႈ။ ၶဝ်ႁဵတ်းႁိုဝ်ဢႆ မၼ်းၸႂ်ႈဝႃႈ ပိူၼ်ႈဢဝ်ဢႆ မီးၼၼ်ႉ မၼ်းၸႂ်ႈဝႃႈသမ်ႉ ၼႆၼႃႇ။ ၼႆႉမၼ်းႁၢင်ႈႁႅၼ်းတိုၵ်းတူၺ်းဝေႇတၼႃႇ ဢဝ်လၢႆးမၼ်းႁၢမ်းတူၺ်းၼၼ်ႉၼႃႇ။ ၵူၺ်းၵႃႈ ပိၵ်ႉသမ်ႉဝႃႈ ႁဵတ်းၸိူင်ႉၼၼ်ၼႆသေတႃႉ ဝေႇတၼႃႇႁဝ်း ၸွင်ႇမၼ်းသႃႇၵႂႃႇတႄႉတႄႉ သႃႇ လွမ်လွမ်ၼဵၵ်းၽၢႆႇၼိုင်ႈႁေ လွမ်လွမ်ယုၵ်ႉပၼ်လွႆးလွႆးၽၢႆႇၼိုင်ႈ ထၢင်ႇဝႃႈမၼ်းတေသႃႇ ၸွင်ႇမၼ်းသႃႇ တေႃႇတေသႃႇၵႂႃႇၸုၵ်းၵႅပ်ႉၸႂ်ၼိုင်ႈၵမ်းၼႆ ပေႃးၶိုၼ်းတမ်းၶိုၼ်းဢေႃႈ ၼႆတႄႉ ၼႃႈပေႃးပဵၼ်သၢမ်ၸဵင်ႇဢေႃႈ ၵေႃႈမႅၼ်ႈ။ ၼႆႉပဵၼ်လၢႆးႁၢင်ႈႁႅၼ်းယေႃးၵီႇၶဝ် မၼ်းပႆႇပေႃးတူၵ်းထုၵ်ႇလႄႈ ၸဝ်ႈၶႂ်ႈၶိုၼ်းလၢတ်ႈပၼ်ဢၼ်ၼႆႉၵႂႃႇ။ တႄႇႁဝ်းလူဝ်ႇႁၢင်ႈႁႅၼ်းဝႆႉဢႃႈ ႁဝ်းတေမေႃတေႃႇသူႈ မရၼၶုၼ်တၢႆ ဝႃႈၼႆၼေႃႈ။ ႁဝ်းၼႆႉတေၺႃးၽေးတၢႆၼႆ ၸွင်ႇႁဝ်းတေလွတ်ႈလႆႈ လွတ်ႈလႆႈ။ ႁဝ်းမႃးၼင်ႈၵၢၼ်တြႃးၼႆႉ ႁဵတ်းသင် ႁဝ်းမႃးၶတ်းၸႂ်ယူႇၼိမ်ၼိမ်ၼႆၼႆ မၼ်းပွင်ႇဝႃႈ ႁဝ်းမႃးႁၢင်ႈႁႅၼ်း ပုၼ်ႈတႃႇတေတေႃႇသူႈ မရၼၶုၼ်တၢႆၼႆ။ ဢၼ်ႁဝ်းႁၢင်ႈႁႅၼ်းဝႆႉၸိူင်ႉၼႆၼႆႉ ၽြႃးပဵၼ်ၸဝ်ႈႁေႃးမႃးၼႆႉ မၼ်းမႃးငၢမ်ႇ ၼႂ်းမင်ႇၵလႃႇတြႃး ၶေႃႈမၢႆ 5 ၼႆႉၼေႃႈ။ ၸင်ႇဝႃႈ ပုပ်ႉပေႇသၵတပုၺ်ႇၺတႃႇၼႆႉ ႁဝ်းႁဵတ်းဝႆႉထႃႈၼႆႉ ႁၢင်ႈႁႅၼ်းဝႆႉၼႆႉ ပဵၼ်ပုၼ်ႈတႃႇမိူဝ်းၼႃႈၼၼ်ႉ ႁၢင်ႈႁႅၼ်းဝႆႉထႃႈတႃႇမိူဝ်းၼႃႈၼၼ်ႉၼႆႉ ဢၼ်ၼႆႉ ပဵၼ်ၵၢၼ်လီမင်ႇၵလႃႇယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ မၢင်တူၺ်းလၢႆးယေႃးၵီႇၶဝ် ၵမ်ႈၽွင်ႈဝႃႈဢမ်ႇၸႂ်ႈ ႁဵတ်းႁိုဝ်ၵေႃႈ မၼ်းတိုၼ်းပႆႇသင်ႇထုၵ်ႇ ႁႂ်ႈမၼ်းတေၶႅမ်ႉၼၼ်ႉၼႆ။ မိူဝ်ႈၸဝ်ႈၶဝ်ၽုၺ်ႇတြႃးတီႈ သီႇပေႃႉၼၼ်ႉ သမ်ႉၽႂ်ၵေႃႈဢမ်ႇႁူႉ သလေႃးၵေႃႈဝႃႈၵၼ် ယေႃးၵီႇၶဝ် ပေႃးၵိၼ်ပရႃႇသီႇတမေႃးၼႆ ဢမ်ႇပေႃးၸဵပ်းၼႆၼႃႇ။ ၼင်ႈတြႃးၵိၼ်ပရႃႇသီႇတမေႃး ဢမ်ႇပေႃးၸဵပ်း။ မေႃယႃၶဝ် တၵႃႇၸဝ်ႈပဵၼ်မေႃယႃ ၶဝ်မႃးလူႇဝႆႉပရႃႇသီႇတမေႃး 100 ႁၢႆဝိတ်း ပရႃႇသီႇတမေႃးႁၢႆမူတ်း။ ယေႃးၵီႇၶဝ် ဢၢပ်ႇၼမ်ႉႁႂ်ႈပေႃးယူႇလီယူဝ်ႉ ပရႃႇသီႇတမေႃး လူႇထႅင်ႈၼႆ သင်ႇၵႂႃႇထႅင်ႈ 300 ၼႆ သိုပ်ႇၽူင်းၼႆ သင်ႇၵႂႃႇ ၶဝ်မႃးလူႇထႅင်ႈ 300 တမ်း ပရႃႇသီႇတမေႃး မႃးထႅင်ႈယဝ်ႉဝႃႈၼႆ။ ၶဝ်ဝႃႈလၢတ်ႈၵၼ်ၼႆ ထႅင်ႈၼႂ်မူတ်းပိတ်း ပရႃႇသီႇတမေႃး မိူဝ်ႈၵိုတ်းဢႃႈ ၽိူဝ်ႇႁဵတ်းထၢမ်မႃး ထၢမ်မႃး မႃးၸႅတ်ႈယေႃးၵီႇၵေႃႉ မႃးလၢတ်ႈ ဢလူဝ်း တြႃးၸဝ်ႈသြႃႇၶဝ်ၼႆႉ ၵိၼ်ပရႃႇသီႇတမေႃးၵေႃႈ ႁင်းၶျေႃႉ ၸင်ႇတေဢွၵ်ႇမႃးၵၼ်ၼၼ်ႉၼႃႇ။ ၸင်ႇဝႃႈ တေဢမ်ႇလႆႈၵိၼ် ပရႃႇသီႇတမေႃးၼႆႉၼေႃႈ။ မၼ်းပဵၼ်ယႃၵူၼ်ႉၶိုၼ်ႈၵူၺ်း ပေႃးဝႃႈႁဝ်းဢမ်ႇမီး ဢၸႃႇၼႂ်းတွင်ႉႁဝ်း ႁဝ်းၵိၼ်ၼႆ မၢင်ပွၵ်ႈ ထူင်ၶဝ်ႈႁဝ်း ၸၢင်ႈပွင်ႇ ၸၢင်ႈပဵၼ်ၽေး ၼႆ လႆႈဝႃႈပၼ်ၸိူင်ႉၼၼ်ၼႆ။ ၼႆသူ ၶႂ်ႈႁႂ်ႈယွၵ်ႇ ၶႂ်ႈႁႂ်ႈတၢင်းပဵၼ်ဢၼ်ၸဵပ်းသူၼၼ်ႉၶႅၼ်းၼႆ သူမႃးၵိၼ်ၼႆ မၼ်းဢမ်ႇလႆႈၼႆ။ ႁဝ်းလူဝ်ႇၼင်ႈယၵ်ႉႁိုင်ႁိုင် ယႃႇပေၼိုင် ၼႆ။ ၼႆႉပဵၼ်လၢႆးမၼ်းၼႃႇၼေႃႈ။ လၢႆးႁၢင်ႈႁႅၼ်း တႃႇတေၸဵဝ်းႁၼ်တြႃး တႃႇတေတေႃႇသူႈလႄႈ မရၼၶုၼ်တၢႆၼၼ်ႉၼႆ ပဵၼ်လၢႆးလႂ်ၼႆ ဢွၼ်ၵၼ်ဝႃႈၸွမ်း။ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမႃႇ။ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမႃႇ။ ၼႆႉပဵၼ်လၢႆးႁၢင်ႈႁႅၼ်း တႃႇတေႁူႉႁၼ်တြႃး တႃႇတေတေႃႇသူႈလႆႈ မရၼၶုၼ်တၢႆၼၼ်ႉၼႆ ၸင်ႇဝႃႈႁဝ်းလူဝ်ႇႁၢင်ႈႁႅၼ်းၼႆႉ မၼ်းပဵၼ်လၢႆးဢၼ်ၼႆႉၼေႃႈ။ ဢၼ်ႁဝ်းဝႃႈ တေႃႇၵူႈလၢႆး ၵိၼ်ပရႃႇသီႇတမေႃးဝႃႈ ယုၵ်ႉပၼ်ဝႃႈ ၵမ်ႈၽွင်ႈဝႃႈ ထၢင်ႇဝႃႈမၼ်း ဢလူဝ်း မီးတၢၼ်ႇမၢၵ်ႇၵေႃႇလီႇဝႆႉၼႆ ၵိုတ်းၵႅၼ်ႇဢိတ်းဝႆႉဢေႃႈ ပေႃးဝႃႈ တေႁၢႆ ၵေႃႈၼဵၵ်းပၼ်မၼ်း ႁႂ်ႈမၼ်းတႅၵ်ႇထုတ်ႉၼႆ ႁႂ်ႈလူႉၼႆ တဵၵ်းပၼ်မၼ်း ၸွင်ႇတႅၵ်ႇ တႅၵ်ႇ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆ မၼ်းၸွမ်းၸႂ်ႁဝ်းသေဢိတ်းတြႃးမၼ်းၼႃႇၼေႃႈ။ ႁဝ်းၵေႃႈ လူဝ်ႇလႆႈၸွမ်းမၼ်းၼေႃႈ။ ႁဝ်းၶႂ်ႈမၼ်းၸွမ်းႁဝ်းၼႆ မၼ်းၸွမ်း ယေႃးၵီႇႁဝ်းၶဝ်ဝႃႈမႃး လႆႈမႃး 5 ဝၼ်းမိူဝ်ႈၼႆႉဢေႃႈ။ ၸွင်ႇမၼ်းၸွမ်းၸႂ်ယေႃးၵီႇႁဝ်းၶဝ်။ ယေႃးၵီႇႁဝ်းၶဝ် ၵိၼ်ဝၢင်းဝႆႈ ၽြႃးယွၼ်းသူးမိူဝ်ႈၼႆႉ ယႃႇပေႁႂ်ႈမၼ်းၸဵပ်းၶႃႈၼႆ ၸွင်ႇလႆႈ။ မၼ်းဢမ်ႇလႆႈ မၼ်းဢမ်ႇလႆႈ။ ၼႆ ႁဵတ်းႁိုဝ် ဝၼ်းလႂ်ဝၼ်းလႂ်ၵေႃႈ ႁဝ်းသမ်ႉဝႃႈ မိူဝ်ႈၼႆႉမိူဝ်ႈၼႆႉ သမ်ႉပႆႇပိူင်ႈလႃႈ သြႃႇၸဝ်ႈ ႁဝ်းႁဵတ်းမႃး သမ်ႉလႆႈ 5 ဝၼ်းယဝ်ႉ။ ၸဵပ်းလူင်ႁဝ်းၼႆႉၵေႃႈ ႁဵတ်းသင်ဢမ်ႇၶျေႃး ပဵၼ်လုၵေႃႈ ႁဵတ်းသင်ဢမ်ႇပႆႇပေႃးႁၼ်။ ၼႆ ယွၼ်ႉပိူဝ်ႈဝႃႈ ႁဝ်းဢဝ်ၸႂ်ႁဝ်းဝႃႈ ဢၼ်လၢႆးႁၢင်ႈႁႅၼ်းႁဝ်း ဢမ်ႇပႆႇၸိုဝ်ႈ ဢၼ်ၼႆႉ လၢႆးႁၢင်ႈႁႅၼ်းႁဝ်း ၸွင်ႇပႆႇၸိုဝ်ႈ ပႆႇၸႂ်ႈ။ လၢႆးႁၢင်ႈႁႅၼ်း ဢၼ်ၸႂ်ႈၸႂ်ႈၼႆႉ တေလႆႈႁဵတ်းႁိုဝ်ၼႆ တေလႆႈဝႃႈ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈၼႆ။ ဢၼ်ၼႆႉ ပဵၼ်လၢႆးၸိုဝ်ႈၸႂ်ႈမၼ်း။ ၵမ်ႈၽွင်ႈၼႆႉ ႁဵတ်းတြႃးမႃး လႆႈမႃးပီယၢဝ်းၶၢဝ်းႁိုင် 10 ပီယၢဝ်း 20 ပီႁိုင် ႁဵတ်းမႃးၵေႃႈ ယွၼ်ႉပိူဝ်ႈသင်ၼႆ ဢလူဝ်း ႁဝ်းၼႆႉ ၼင်ႈတြႃးမိူဝ်ႈလႂ်ၵေႃႈ ၵုမ်ႇၵႂႃႇၵၼ်ႉဝေႇတၼႃႇဝႆႉ ၼႆတိၵ်းတိၵ်းၼႆ ယွၼ်ႉပိူဝ်ႈသင်ၼႆ လၢႆးမၼ်းပႆႇၸိုဝ်ႈ လၢႆးႁၢင်ႈႁႅၼ်း ပုပ်ႉပေႇၸၵတ ပုၺ်ႇၺတႃႇ မၼ်းပႆႇၸိုဝ်ႈၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇမူၼ်ႉမႄး ဢၼ်ႁဝ်းတူၺ်းၼႆႉ ၸဵပ်းၼႆၼႆၵေႃႈ ႁဝ်းလူဝ်ႇပွင်ႇၸႂ် မၼ်းၸိုဝ်ႈတူဝ်ႁဝ်း မၼ်းၸိုဝ်ႈၶွင်ႁဝ်း ႁဝ်းလူဝ်ႇပွင်ႇၸႂ်ၸိူင်ႉၼၼ်ၼႃႇ။ ၸဵပ်းၼႆႉ မၼ်းၸိုဝ်ႈၵဝ် ၵဝ်ၼႆႉ မၼ်းၸိုဝ်ႈၸဵပ်း ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်။ မၼ်းပဵၼ်ယုၵ်ႈၼၢမ်ႇၵူၺ်း ပဵၼ်သၽေႃးတြႃး ႁဝ်းၵေႃႈလူဝ်ႇပဵၼ်ၽြႃးပဵၼ်ၸဝ်ႈ ပဵၼ်ယုၵ်ႈႁဵၼ်းၼၢမ်ႇႁဵၼ်း မၼ်းၶႂ်ႈပဵၼ်ႁိုဝ်ပဵၼ် ဢဝ်မၼ်းဝႃႈ ႁဝ်းလူဝ်ႇပိုတ်ႇတူၺ်းႁႂ်ႈမၼ်းႁၼ်သၼ်ႇၵႂႃႇႁင်းၵူၺ်းမၼ်းၼၼ်ႉၼႆ။ ၵမ်ႈၽွင်ႈႁႂ်ႈတူၺ်းၸဵပ်း သမ်ႉၶႂ်ႈၸဵပ်းႁၢႆၼႆ ၼႆၵေႃႈ လၢႆးႁၢင်ႈႁႅၼ်းမၼ်းဢမ်ႇၸႂ်ႈ ၸွင်ႇၸႂ်ႈႁိုဝ်။ ႁၢႆၵေႃႈယဝ်ႉ ဢမ်ႇႁၢႆၵေႃႈယဝ်ႉ တႃႇတေတူၺ်းၼႆ ပဵၼ်ပုၼ်ႈၽွၼ်းႁဝ်း၊ ႁၢႆဢမ်ႇႁၢႆၼၼ်ႉ ပဵၼ်ပုၼ်ႈၽွၼ်းမၼ်း။ ႁဝ်းလူဝ်ႇပႂ်ႉၼင်ႈယၵ်ႉႁိုင်ႁိုင် ယႃႇပေၼိုင် ဢဝ်မၼ်းဝႃႈၼႆ လူဝ်ႇယွၼ်းၸႂ်ၼႆ ၵႂႃႇၶႅင်ၸႂ်တေႃႇမၼ်းၵေႃႈ ဢမ်ႇလႆႈ ၸွင်ႇတေလႆႈ။ ၼိုင်ႈ မၼ်းၸဵပ်းမႃး ႁဝ်းၵေႃႈၵႆႉယုၵ်ႉပၼ်ယူႇတိၵ်းတိၵ်းၼႆၵေႃႈ ႁဝ်းသမ်ႉၶႂ်ႈလႆႈဢၼ်သႃႇမၼ်းၼႆ ၼႆၵေႃႈ ၶဝ်ႈၵႂႃႇၼႂ်း ၵႃႇမသုၶလီၵႃႇၼုယေႃးၵယဝ်ႉ ဢၼ်ၼႆႉၵေႃႈ ဢမ်ႇလႆႈ။ မၢင်ၸိူဝ်းသမ်ႉဝႃႈ ဢလူဝ်း ပဵၼ်ႁိုဝ်ပဵၼ်ၼင်ႈတႃႉၼႆ ဝတ်ႉၶႂ်ႈတၢႆတၢႆ ၶႂ်ႈလီလီ ၸူးၵႃႈဢမ်ႇလႆႈၼႆ ၸူးလူဝ်ႇဝတ်ႉၶႂ်ႈတၢႆၵေႃႈယဝ်ႉၼႆ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ၼေႃႈ။ ႁဝ်းၼင်ႈတူၺ်းႁေ 2 ၸူဝ်ႈမူင်း ပေႃးဝႃႈမၼ်းပိူင်ႈႁၢင်ႈၼႆလႄႈၵေႃႈ ၶျႃႉပႅတ်ႈႁေၵွၼ်ႇလႃႈ။ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်း သေဢၼ်ဢၼ် မၼ်းပႆႇၽဵင်ႇၵၼ် ၼေႃႈ။ တီႈမၼ်းပႆႇမႅၼ်ႈ လၢႆးမၼ်းပႆႇမႅၼ်ႈၼႆ ၼင်ႈတူၺ်း 2 ၸူဝ်ႈမူင်း ပေႃးမၼ်းထူးႁၢင်ႈၼႆၵေႃႈ ၵိုတ်းႁေၵမ်းၼိုင်ႈၵွၼ်ႇၼႆ ထုၵ်ႇပႆၵေႃႈပႆ ၵမ်းမႃး ၸင်ႇၶိုၼ်းမႃးၼင်ႈ ၶိုၼ်းႁွမ်ၶိုၼ်းၸႂ်ႁဝ်းၼႆၼေႃႈ။ ႁဝ်းယႃႇပေဢဝ် လၢႆးမၼ်းပိူင်ႈၼႆ ႁဝ်းလူဝ်ႇလႆႈႁၢင်ႈႁႅၼ်း ၸိုဝ်ႈၸိုဝ်ႈၸႂ်ႈၸႂ်ႈ ၵႂႃႇႁဝ်း ၸဵပ်းမႃးမိူဝ်ႈလႂ်မိူဝ်ႈလႂ်ၵေႃႈ ၵုမ်ႇယုၵ်ႉပႅတ်ႈ ၽိုၼ်ႉပႅတ်ႈတိၵ်းတိၵ်းၼႆၵေႃႈ ၸွင်ႇတေၸၢင်ႈလႆႈတြႃး ၸၢင်ႈလႆႈ။ ႁဝ်းသမ်ႉၶႂ်ႈမၼ်းႁၢႆၼႃႇၼႆၵေႃႈ ၸွင်ႇမၼ်းတေႁၢႆ ႁၢႆ။ ၸင်ႇဝႃႈ ႁဝ်းဝႃႈ မၢင်တူၺ်းၵူႈလၢႆး ၸူဝ်ႈၵႃႈႁဝ်းၼင်ႈ 1 ၸူဝ်ႈမူင်းၼႆႉတႄႉ ၶတ်းၸႂ်ယူႇတူၺ်းၼိမ်ၼိမ် ၼိမ်ၼႆတၢၼ်ႇႁိုဝ် လီတၢၼ်ႇၼၼ်ႉယဝ်ႉၼေႃႈ။ ၸိုဝ်ႈဝႃႈတေလႆႈၼိမ်ၵႂႃႇ ၵႃႈဢမ်ႇပႆႇလႆႈၼၼ်ႉ တေဢမ်ႇလႆႈၼိုင်ႈဢိတ်းဢမ်ႇဝၢင်ႇၵေႃႈ ပေႃးဝႃႈ 2 မူင်းၸိူဝ်းၼႆႉ ပူၼ်ႉၵႂႃႇဝႃႈ မၼ်းပႆႇထူးၼႆတႄႉၵေႃႈ ၶျႃႉပႅတ်ႈလႃႈ ဢမ်ႇပဵၼ်သင် ၼေႃႈ။ ၼႆႉႁဝ်းလူဝ်ႇလၢႆႈတူၺ်း ပေႃးႁဝ်းဢမ်ႇလၢႆႈတူၺ်းလၢႆးမၼ်း မိူဝ်ႈလႂ်မိူဝ်ႈလႂ်မၼ်းၵေႃႈ ၵုမ်ႇၵၼ်ႉၸဵပ်း ၵၼ်ႉၸဵပ်း ၵၼ်ႉၸဵပ်းမႃး ယုပ်ႉပႅတ်ႈ ယုပ်ႉပႅတ်ႈ ႁႂ်ႈၼၼ်ႉတိၵ်းတိၵ်းလႄႈ ပဵၼ်ၸိုဝ်ႈလုင်းၶႄႇတိၵ်းတိၵ်းၵေႃႈ ၸိုဝ်ႈသင်ၵေႃႈ လုင်းၶႄႇ။ လုင်းၶႄႇၼၼ်ႉ ၸိုဝ်ႈဝႃႈ ႁိုဝ်ၼႆ လဝ်းၵႆႇဝႃႈ လဝ်းသင်ၵေႃႈ ပေႃးၸဵပ်းမႃး ၸဵပ်းမႃး သူၵုမ်ႇၽိုၼ်ႉယူႇတိၵ်းတိၵ်းၼႆ သူတေပဵၼ်လဝ်းၵႆႇဝႃႈၼႆ။ ပဵၼ်သင်ၵေႃႈ လဝ်းၵႆႇၼၼ်ႉ မၼ်းပဵၼ်လၢႆးၵဝ်ႇဢႃႈ ပဵၼ်လၢႆးၵဝ်ႇတိၵ်းတိၵ်း ပွၵ်ႈလႂ်ၵေႃႈဢမ်ႇထုၵ်ႇ ၶဝ်ႈမႃး 10 ပီ 20 ပီၵေႃႈ တိုၵ်ႉပဵၼ်လဝ်းၵႆႇၼၼ်ႉတႄႉ မၼ်းၸိုဝ်ႈၼႃႇ။ ႁဝ်းလူဝ်ႇတူၺ်းႁႂ်ႈမၼ်းႁၼ်ပဵၼ်လူႉၼႆၼႆႉ တေလႆႈတူၺ်းႁႂ်ႈမၼ်းႁၼ်သင်ၼေႃႈ။ ပဵၼ်လူႉၼႆႉ ပဵၼ်ႁိုဝ်ၼႆ ဢၼ်သၼ်ႇၽိၼ်းၽိၼ်းၽွၼ်းၽွၼ်း မွၼ်ႈယုပ်ႈယုပ်ႈယဵပ်ႈယဵပ်ႈ မိူၼ်ၸိူင်ႉၸဝ်ႈသွၼ်ယေႃးၵီႇၶဝ် ပေႃးၸမ်တေၼွၼ်းမႃးၼင်ႈၵေႃႈ ယွႆႈႁႂ်ႈၵေႃႈ ႁဝ်းမႃး ပေႃးၶႂ်ႈ 10 မိၼိတ်ႉ 15 မိၼိတ်ႉယဝ်ႉ ႁဝ်းၸင်ႇမႃးၼွၼ်း တၢၵ်ႇႁႂ်ႈတူၺ်း ၽႃႇတိၼ်ႁဝ်းသၼ်ႇၸိူင်ႉၼၼ် ၼႂ်းၸဵပ်းၵေႃႈ မၼ်းၵေႃႈမီးဢၼ်သၼ်ႇၸိူင်ႉၼၼ်။ တေလႆႈႁၼ်ပဵၼ်လူႉဢၼ်ၼႆႉ။ ပေႃးႁၼ်ဢၼ်ၼႆႉၼႆ လၢႆးႁၢင်ႈႁႅၼ်းႁဝ်း တႃႇတေတေႃႇသူႈမရၼၶူၼ်တၢႆၼၼ်ႉ မၼ်းမၢၼ်ႇမႅၼ်ႈယဝ်ႉ။ တႃႇတေလႆႈတြႃးၼၼ်ႉ လၢႆးႁၢင်ႈႁႅၼ်းဢၼ်ၼႆႉ မၼ်းမၢၼ်ႇမႅၼ်ႈယဝ်ႉၼႆ လူဝ်ႇလႆႈပွင်ႇၸႂ်ၸိူင်ႉၼႆ။ ပေႃးလၢႆးႁၢင်ႈႁႅၼ်းႁဝ်း ဢမ်ႇမၢၼ်ႇမႅၼ်ႈၼႆၵေႃႈ ၸွင်ႇမၼ်းတေၸၢင်ႈလႆႈတြႃး။ ၼင်ႇမႃးတြႃးမိူဝ်ႈၼႆႉ ပုပ်ႉပေႇၸၵတပုၺ်ႇၺတႃႇၼႆ ဢၼ်လႆႈႁၢင်ႈႁႅၼ်းဝႆႉထႃႈၼၼ်ႉၼႆ ၼႆႉပဵၼ်မင်ႇၵလႃႇလီယဝ်ႉၼႆ ၸိူဝ်းသူၶဝ်ဝႃႈ မႃးႁၢင်ႈႁႅၼ်း တႃႇတေလႆႈတြႃး တႃႇတေမေႃတေႃႇသူႈလႆႈ မရၼၶူၼ်တၢႆၼႆ ၼႆႉၶဝ်ႈပဵၼ်မင်ႇၵလႃႇလီပိူင်ၼိုင်ႈယဝ်ႉၼႆ ဢွၼ်ၵၼ်ႁၢင်ႈႁႅၼ်းၵႂႃႇ လၢႆးမၼ်းသိုဝ်ႈသိုဝ်ႈသႂ်သႂ်သေၵမ်းၼႆ ၸဝ်ႈတိုၵ်းသူၼ်းၼင်ႇၼႆ ၸွမ်းၼင်ႇဝႃႈ တြႃးမင်ႇၵလႃႇမၢႆႁႃႈ ၸဝ်ႈမႃးႁေႃးၼႄၵႂႃႇမိူဝ်ႈၼႆႉၼႆ ဢၼ်ပဵၼ်ပုပ်ႉပေႇၸၵတပုၺ်ႇၺတႃႇ ႁႂ်ႈလႆႈႁၢင်ႈႁႅၼ်းဝႆႉထႃႈ ၵၢၼ်လီၼၼ်ႉ ႁႂ်ႈတူဝ်တၼ်းႁၢင်ႈႁႅၼ်းဝႆႉထႃႈၼမ်ၼမ် ႁႂ်ႈၸွမ်းၼင်ႇႁႂ်ႈမၼ်း ယမ်ယုမ်ႇယမ်ယမ် သိုပ်ႇၽႂ်တၼ်းမႃးၼႆ ၶတ်းၸႂ်ႁဵတ်းၵၢၼ်တြႃးဝိပသ်သၼႃႇၵႂႃႇၼႆၵေႃႈ ႁႂ်ႈလႆႈၸဵဝ်းထူပ်းၺႃးၵၼ် ၶၼ်ၶၼ်ဝႆးဝႆး သေၵမ်းလႄႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈသြႃႇတၵႃႇ လႆႈပၢင်ပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈၶႅင်တေႃႇ ၽုင်ၽုင်သုမ်းသုမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈသြႃႇတၵႃႇ လႆႈၵၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈၶႅင်တေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈသြႃႇတၵႃႇ လႆႈၵၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလီႇ တင်းသဵင်ႈၶႅင်တေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶုင်တူၵ်းၽႆး ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢဝ်ၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ.